မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇ ၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 10 လိူၼ်ထူၼ်ႈ 4 2026 ၼႆႉၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉတႄႉၵေႃႈ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ၸုမ်းယိပ်းၵွင်ႈၵၢင်ႇၸုမ်းၼိုင်ႈၼႆႉၼေႃႈ ၵဵပ်းၶွၼ်ႇပွႆးသၢင်ႇလွင်း တီႈၵျွင်းၸွႆးၵုင်း ၸႄႈဝဵင်းၵျွၵ်ႉမႄးၼႆႉၶႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈ။ မိူဝ်ႈၼႂ်းဝၼ်းထီႉ 21 လိူၼ်ထူၼ်ႈ 3 2026 ပူၼ်ႉမႃးပုၼ်ႉၼႆႉၼေႃႈ ၸုမ်းယိပ်းၵွင်ႈၵၢင်ႇၸုမ်းၼႆႉ လႆႈမႃးႁွင်ႉဢဝ်ၽူႈၵေႃႉဢၼ်ဢဝ်ပုၼ်ႈၽွၼ်း ၽၢႆႇတမ်းဝၢင်းပၢင်ပွႆးလႄႈ သုမ်ႉတၢင်းၶၢႆၼၼ်ႉ ၵႂႃႇတီႈတပ်ႉၶဝ်ၼႆႉၶႃႈ ဢၼ်မီးႁိမ်းႁူဝ်ဝၢၼ်ႈၵွင်းသၢင်းၼၼ်ႉသေ လၢတ်ႈၵႂၢမ်းၶေႃႈလဵဝ်ဝႃႈ တေလႆႈသႂ်ႇၶွၼ်ႇပွႆးတႃႇ 50 သႅၼ် ဢမ်ႇသႂ်ႇဢမ်ႇလႆႈၼႆသေဢမ်ႇၵႃး လၵ်ႉပိုတ်ႇပၢင်တေႃႇပၢင်လွင်း ၼႂ်းဝၼ်းၽွင်းပၢင်ပွႆး လႅင်ႈၶၢဝ်ႇၼႂ်းပိုၼ်ႉတီႈဝႃႈၼႆ။ တႃႇငိုၼ်း 50 သႅၼ်ၼၼ်ႉ ႁႂ်ႈၽႄႁဵတ်းသွင်ပုၼ်ႈသေလႄႈ ပုၼ်ႈတႃႇတပ်ႉၸုမ်းဢၼ်ၸဝ်ႈသိုၵ်းၶဝ်ဢွၼ်ႁူဝ်ဝႆႉၼၼ်ႉ 25 သႅၼ် ၼႂ်းဢိူင်ႇၸွႆးၵုင်းလႄႈ တပ်ႉၸုမ်းဢၼ်ထႅင်ႈၸဝ်ႈၼိုင်ႈဢွၼ်ႁူဝ်ဝႆႉ တၢင်းၼမ်ႉပႅၼ်ႈၼၼ်ႉထႅင်ႈ 25 သႅၼ် လႆႈႁူႉၸွမ်းၼင်ႇၼႆၼႆၶႃႈ။ ၵူၼ်းၸိူဝ်းႁူႉၸွမ်းၵေႃႈ ဢွၼ်ၵၼ်လၢတ်ႈသၢၼ်ၶတ်းဝႃႈ လွင်ႈၼႆႉ ပဵၼ်ပွႆးၵုသူဝ်ႇ ပွႆးသၢင်ႇလွင်း ပဵၼ်သင်လႄႈ ပေႉမႃးဢၢပ်ႈၶၢၼ်ၸႂ် ထိုင်တီႈပေႃးလႆႈမႃးၵဵပ်းၶွၼ်ႇပွႆးသၢင်ႇလွင်းၸိူင်ႉၼႆၼႆႉ မၼ်းဢမ်ႇထုၵ်ႇလီပဵၼ်လႃးၼႆၶႃႈ။ ၵဵဝ်ႇလွင်ႈပွႆးသၢင်ႇလွင်းၼႆႉသေလႄႈ ၽူႈယႂ်ႇၵူၼ်းလူင်ပၢင်ပွႆး ႁၢမ်ႈတၢပ်ႈဝႆႉ တေဢမ်ႇမီးပၢင်တေႃႇပၢင်လွင်းၼႆသေတႃႉ ပွႆးသၢင်ႇလွင်းဢၼ်ပူၼ်ႉမႃးၼႆႉ ၸဝ်ႈသိုၵ်းၽူႈၵွၼ်းတပ်ႉၶဝ်ၼၼ်ႉ လႆႈတိုဝ်ႉသေလႄႈ ႁွင်ႉဢဝ်ၸဝ်ႈတႅင်ႇၶဝ်မႃးပိုတ်ႇပၢင်လွင်း ၸွမ်းႁိူၼ်းၵူၼ်းဝၢၼ်ႈ ၽၢႆႇၼႃႈႁူင်းႁဵၼ်းလူင်ပွင်ၸိုင်ႈဝၢၼ်ႈၸွႆးၵုင်းၼၼ်ႉၼႆၶႃႈ။ မိူၼ်ၼၼ်ၵူၺ်းၼင်ႇၵဝ်ႇ ၼႂ်းပွႆးပီမႂ်ႇတႆး 2120 ဢၼ်ၸတ်းႁဵတ်းၵႂႃႇ ၼႂ်းဝၼ်းထီႉ 4 လိူၼ်ထူၼ်ႈ 12 2025 ပူၼ်ႉမႃးၼႆႉ တီႈဝၢၼ်ႈၸွႆးၵုင်းၼၼ်ႉၵေႃႈ တူဝ်ၸဝ်ႈသိုၵ်းၽူႈၵွၼ်းတပ်ႉ လႆႈတိုဝ်ႉသေလႄႈ လၵ်ႉလွမ်ပိုတ်ႇပၢင်တေႃႇပၢင်လွင်း ၵႂႃႇတီႈႁိူၼ်းပႃႈထူၺ်းၺူဝ်ႇၼႆႉ ဢၼ်ပိၵ်ႉဝႆႉသေႃးႁိူၼ်းသေလႄႈ ၵႂႃႇႁႃငိုၼ်းမိူင်းထႆး ဢၼ်မီးၽၢႆႇၸၢၼ်းပၢင်ပွႆးၼၼ်ႉၼႆၶႃႈ။ ၵူၼ်းဝၢၼ်ႈၵူၼ်းသူၼ်ၵေႃႈ တူၺ်းၸွမ်းၸိူဝ်းၺႃးတီႉၺွပ်းသေလႄႈ ၵႂႃႇႁဵတ်းသိုၵ်းၵူၼ်းမိူင်း ၸိူဝ်းပဵၼ်သိုၵ်းလွၼ်ႉ တႄႇပၢင်တိုၵ်းသေလႄႈ ဢဝ်တူဝ်လွတ်ႈယဝ်ႉ ၸႂ်ႉသိုၵ်းၵူၼ်းမိူင်းတႄႇႁူဝ် ဢဝ်သိုၵ်းၵူၼ်းမိူင်းလႅၼ်ႈတႅဝ်းၼႃႈယူႇတႃႇသေႇၼႆၶႃႈ။ ၵေႃႉႁၢၼ်ၸိူဝ်းလႆႈႁူမ်ႇလူမ်ႈပၼ်ၵျႃးၽႅၼ်ႉ လႆႈၶဝ်ႈပၢင်တိုၵ်း တၢင်းၼမ်ႉမေႃႇၵႆႇၽိူၵ်ႇ ႁူဝ်လွႆပုင်ႇဝူဝ်း မိူဝ်ႈပူၼ်ႉမႃး ၼႂ်းဝၼ်းထီႉ 10 လိူၼ်ထူၼ်ႈ 3 2026 ၸၢႆးငၢၼ်းဝၢၼ်ႈၸိူဝ်းၼႆႉ တူဝ်ထူပ်းၼႂ်းပၢင်တိုၵ်း လၢတ်ႈၼႄလႄႈ ၽူႈသိုဝ်ႇၶၢဝ်ႇၶဝ်ဝႆႉၼင်ႇၼႆၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းသိုၵ်းၸုမ်းၼိုင်ႈၼႆႉၼေႃႈ သိုၵ်းၸၢဝ်းၶိူဝ်းၸုမ်းၼိုင်ႈၼႆၶႃႈ။ ၶဝ်မႃးၵဵပ်းၶွၼ်ႇပွႆးသၢင်ႇလွင်း ၼႂ်းပိုၼ်ႉတီႈ ဝၢၼ်ႈၸွႆးၵုင်း ၸႄႈဝဵင်းၵျွၵ်ႉမႄးၼႆၶႃႈ။ ပဵၼ်ၸုမ်းသိုၵ်းၸၢဝ်းၶိူဝ်းၸုမ်းလႂ်ၼႆၵေႃႈ တၢင်းပီႈၼွင်ႉၶဝ်ၵေႃႈ ဢမ်ႇလႆႈလၢတ်ႈပႃးၼႆၶႃႈၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ၾႆးမႆႈတီႈဝဵင်းတူၼ်ႈတီး ပလိၵ်ႈတီႉၵူၼ်းၼုမ်ႇ ဢၼ်ထၢင်ႇထိူမ်ဝႃႈ ပဵၼ်ၵူၼ်းၸုတ်ႇၼႆၶႃႈ။ ၾႆးမႆႈတီႈဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်းၼႆၶႃႈၼေႃႈ ပလိၵ်ႈသိုၵ်းမၢၼ်ႈ တီႉၺွပ်းၵူၼ်းၸၢႆးၵေႃႉၼိုင်ႈ ဢႃႇယု 40 ပီ ဢၼ်မီးၽၢင်ႁၢင်ႈ တၢင်းႁဵတ်းသၢင်ႈ ဢၼ်လီထၢင်ႇထိူမ်ဝႃႈ ပဵၼ်ၵူၼ်းၸုတ်ႇၽဝ် ဝႃႈၼႆၶႃႈ။ မိူဝ်ႈၼႂ်းဝၼ်းထီႉ 8 လိူၼ်ထူၼ်ႈ 4 2026 ၶၢဝ်းယၢမ်းၵၢင်ၶမ်ႈ 9 မူင်းၶိုင်ႈ ၾႆးတႄႇမႆႈႁိူၼ်းလင်ၼိုင်ႈ တီႈၼႂ်းပွၵ်ႉသူၺ်ႇတွင်ႇ ၼိူဝ်သဵၼ်ႈတၢင်းၵုင်ႈတႄႇ ၾႆးလၢမ်းႁိူၼ်းၸပ်းၵၼ်သၢမ်လင်လႄႈ မႆႈပႃးႁၢၼ်ႉၶၢႆၾူၼ်း မီးလွင်ႈလူႉသုမ်းၵႂႃႇတင်းၼမ်ၼႆၶႃႈ။ ၸဝ်ႈႁၢၼ်ႉၶၢႆၾူၼ်း မၢႆတိမ်း လၢတ်ႈၵႂႃႇတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ တီႈႁိူၼ်းၼၼ်ႉ မီးၵူၼ်းပႂ်ႉႁိူၼ်းၵေႃႉၼိုင်ႈ ဢၼ်ၸဝ်ႈႁိူၼ်းၸၢင်ႈဝႆႉ မၼ်းၼႆႉ လဝ်ႈၵေႃႈၵိၼ် ယႃႈၵေႃႈၵိၼ်ၶႃႈ။ မိူဝ်ႈၶႃႈတေလုၵ်ႉတီႈႁၢၼ်ႉသေလႄႈ ဢၼ်ပွၵ်ႈမႃးတီႈႁိူၼ်းၼၼ်ႉ မၼ်းပေႃးမဝ်းလဝ်ႈသေ ဢူၼ်ႈမေႃးသဵင်လင်ယူႇ ႁင်းၵူၺ်းမၼ်းယဝ်ႉ။ ၽိူဝ်ႇၶႃႈထိုင်ႁိူၼ်းယဝ်ႉ မွၵ်ႈၶိုင်ႈၸူဝ်ႈမူင်းၵူၺ်း ၾႆးတႄႇမႆႈၼႂ်းႁွင်ႈ ဢၼ်မၼ်းယူႇၼၼ်ႉၶႃႈ။ ၵွပ်ႈပိူဝ်ႈၼႆ ပလိၵ်ႈသိုၵ်းမၢၼ်ႈၶဝ်ၵေႃႈ ၵူတ်ႇထတ်းထၢင်ႇထိူမ်ဝႃႈ ပဵၼ်ၼမ်ႉမိုဝ်းမၼ်းၼႆသေလႄႈ တီႉၺွပ်းမၼ်းၵႂႃႇ ဝႃႈၼႆၶႃႈ။ ၵေႃႉထုၵ်ႇထၢင်ႇထိူမ်သေလႄႈ ၺႃးၺွပ်းၵႂႃႇၼႆႉ ပဵၼ်ဝေႇယၢၼ်ႇသူဝ်းၼႆၼေႃႈ ဢႃႇယု 40 ပီ။ ယၢမ်းလဵဝ်ၼႆႉ ပလိၵ်ႈသိုၵ်းမၢၼ်ႈ တီႉၺွပ်းတူဝ်မၼ်းၸၢႆးဝႆႉ တီႈႁူင်းပလိၵ်ႈယဝ်ႉ ဝႃႈၼႆၶႃႈ။ ၽၢႆႇ ၾႆးလၢမ်းမႆႈပႃးႁၢၼ်ႉၶၢႆၾူၼ်းလႄႈ သုမ်းၾူၼ်း ဢိၵ်ႇပႃးတင်းၶူဝ်းၶွင်ၸႂ်ႉၸွမ်းၾူၼ်း ၵိုင်ႇငိုၼ်း ဢမ်ႇယွမ်း 200 သႅၼ်ပျႃးၼႆၶႃႈ။ ၵူၼ်းဢၼ်မႃးၸွႆႈၶႄၾႆး ပဵၼ်ၵူၼ်းၼႂ်းပွၵ်ႉလႄႈ ပလိၵ်ႈ ၽူႈမီးပုၼ်ႈၽွၼ်း ၽၢႆႇၶႄၾႆး ပျီႇတူႉၸိတ်ႉ ဢဝ်ႁူမ်ႇလူမ်ႈၼႂ်းပိုၼ်ႉတီႈ။ မိူဝ်ႈၽွင်းၶႄၾႆးၼၼ်ႉ မီးၵူၼ်းမၢတ်ႇၸဵပ်းၵႂႃႇသွင်ၵေႃႉၼႆၶႃႈ။ ၸဝ်ႈႁၢၼ်ႉၶၢႆၾူၼ်း သိုပ်ႇလၢတ်ႈထႅင်ႈဝႃႈ ၵႃႈၶၼ်ဢၼ်လႆႈလူႉသုမ်းၵႂႃႇတႄႉၵေႃႈ ဢမ်ႇပႆႇလႆႈၼပ်ႉတူၺ်းလီလီၶႃႈ။ ႁၢၼ်ႉၾူၼ်းၶႃႈၼႆႉ တင်းမူတ်းတေမီးယူႇမွၵ်ႈႁိမ်းၸမ် 200 သႅၼ်ပျႃးၼႆၶႃႈ။ ၼႂ်းၼႆႉတႄႉၵေႃႈ တေပႃးၶိူင်ႈၸႂ်ႉၾူၼ်း ၾူၼ်းဢၼ်ပိူၼ်ႈမႃးပၼ်ဝႆႉတႃႇမႄးၸိူဝ်းၼၼ်ႉ ၼႅတ်ႈၸွႆႈၵၼ်ဢဝ်ၶူဝ်းၶွင်ဢွၵ်ႇႁၢၼ်ႉ ဢၼ်ပႃးၵႂႃႇၸွမ်းၾႆးၵေႃႈမီးၶႃႈ။ ဢၼ်ႁၢႆလၢႆၵႂႃႇ ၽွင်းတေႃႉပၢႆႈၵေႃႈမီးၶႃႈ ဝႃႈၼႆ။ မိူၼ်ၼၼ်ၵူၺ်းၼင်ႇၵဝ်ႇ ၼႂ်းဝၼ်းထီႉ 26 လိူၼ်ထူၼ်ႈ 3 2026 ၶၢဝ်းယၢမ်းၵၢင်ၶမ်ႈ ၾႆးၾႃႉသွတ်ႉလႄႈ ႁဵတ်းႁႂ်ႈၾႆးမႆႈႁိူၼ်းသၢမ်လင် လႄႈတင်းလူတ်ႉၶိူင်ႈႁႃႈလမ်း တီႈဝၢၼ်ႈလိၼ်ပူၵ်ႇတႅၵ်ႇ ၼႂ်းၼွင်ႁႃႈယႃႈ ၸႄႈဝဵင်းယွင်ႁူၺ်ႈၼႆၶႃႈ။ မိူၼ်ၼင်ႇၼႂ်းဝၼ်းထီႉ 27 လိူၼ်ထူၼ်ႈ 3 2026 ၶၢဝ်းယၢမ်းၵၢင်ၼႂ် 10 မူင်းၼၼ်ႉၵေႃႈ တဝ်ႈၵႅတ်ႉတႅၵ်ႇ ႁဵတ်းႁႂ်ႈၾႆးမႆႈႁိူၼ်းလင်ၼိုင်ႈ ဢၼ်မီးၼိူဝ်သဵၼ်ႈတၢင်းၼိၼ်းသီႇ ပွၵ်ႉ ပီႇတေႃႇသႃႇ ၼႆၶႃႈၼေႃႈ ဝဵင်းတူၼ်ႈတီးၼၼ်ႉ မိူၼ်ၵၼ်ၼႆၶႃႈ။ ယၢမ်းလဵဝ်ၼႆႉ ၾိင်ႈၾႃႉ ၵိုင်ႉၵၢင်ႉ ႁွၼ်ႉမႆႈႁႅင်းမႃးတိၵ်းတိၵ်းလႄႈ ထုၵ်ႇလီဢွၼ်ၵၼ်ၾၢင်ႉ ၽေးၽိုၼ်းၽေးၾႆးတႄႉတႄႉၼႆၶႃႈ။ တႃႇႁႂ်ႈၾႆးယႃႇမႆႈငၢႆႈၼၼ်ႉၵေႃႈ ႁႂ်ႈၽဵဝ်ႈယုၵ်းယၵ်း ၸွမ်းယွမ်လႄႈ ၼႂ်းႁိူၼ်းၼႂ်းယေး ၸွမ်းႁိမ်းႁွမ်းႁိူၼ်းၸဝ်ႈၵဝ်ႇ မုၼ်ႉမူတ်းသႂ်သႂ် ႁႂ်ႈဝႆႉ ပုင်းၶႄၾႆးလႄႈ ၶိူင်ႈယိပ်းတႃႇၶႄၾႆး ဢၼ်ဢဝ်ငၢႆႈငၢႆႈမၼ်းၼႆၶႃႈၼေႃႈ။ ယႃႇၵဵပ်းဝႆႉၼမ်ႉမၼ်းၸၢၵ်ႈ ဢၼ်တေၸၢင်ႈပဵၼ်ၸိူဝ်ႉၾႆးလႆႈငၢႆႈ။ ပေႃးမီးၼမ်ႉမၼ်းလႄႈ မေႃႈၵႅတ်ႉၸိုင် ယႃႇလႃႇလီတႆႈၾႆးတဵၼ်းဝႆႉတီႈႁိမ်းၸမ် ယႃႇၵႂႃႇလုတ်ႈလႅၼ်းယႃႈႁိမ်းၸမ်ၼႆၶႃႈ။ ၼင်ႇႁိုဝ်တေလွတ်ႈၽေးၼၼ်ႉၵေႃႈ သင်တေဢွၵ်ႇႁိူၼ်းၵႂႃႇတၢင်းၼွၵ်ႈၼႆၸိုင် ထုၵ်ႇလီမွတ်ႇမုၵ်ႈၾႆးၼႆၶႃႈၼေႃႈ။ ၾႆးတဵၼ်း ပိၵ်ႉဝႆႉၾႆးၾႃႉ တင်းၾႆးသႅင်လႅတ်ႇ ၵူႈဢၼ် ထွၼ်သၢႆထႅမ်ႁႅင်းၾူၼ်း ထႅမ်ႁႅင်းပႅတ်ႉတႃႇရီႇၼႆၶႃႈၼေႃႈ ၵူႈဢၼ် မေႃႈၾႆးၵႅတ်ႉၸိူဝ်းၼႆႉ ၸႂ်ႉယဝ်ႉၵေႃႈ ႁႂ်ႈၶိုၼ်းပိၵ်ႉဝႆႉလီလီငၢမ်းငၢမ်း ၸင်ႇဢွၵ်ႇႁိူၼ်းၼႆ ၸဝ်ႈႁၢၼ်ႉၶၢႆၵုၼ်ႇ တိုၵ်းသူၼ်းလၢတ်ႈပႃးဝႆႉၼင်ႇၼႆၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၾႆးမႆႈ တီႈဝဵင်းတူၼ်ႈတီးၼႆၶႃႈၼေႃႈ။ သိုပ်ႇသေၼႆႉ ၶႃႈၶိုၼ်းမႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ၽူၼ်လူမ်းမၢၵ်ႇႁဵပ်းတူၵ်းသႂ်ႇႁိူၼ်းသူၼ်ႁႆႈ ၼႂ်းဝဵင်းယွင်ႇငၢၼ်ႇ လူႉၵွႆၼမ်ၼႆၶႃႈ။ ၽူၼ်လူင်လူမ်းလႅင်ႉလႄႈ မၢၵ်ႇႁဵပ်းတူၵ်း တီႈဝဵင်းယွင်ႇငၢၼ်ႇ ႁိူၼ်းယေးသူၼ်ႁႆႈ ၵူၼ်းဝၢၼ်ႈၵူၼ်းမိူင်း လူႉၵွႆၸွမ်းၼမ်ၼႆၶႃႈ။ လွင်ႈၼႆႉ ပဵၼ်ၵႂႃႇၼႂ်းဝၼ်းထီႉ 6 လႄႈ ၼႂ်းဝၼ်းထီႉ 7 လိူၼ်ထူၼ်ႈ 4 2026 ၼႂ်းၶၢဝ်းတၢင်း 2 ဝၼ်း ၽူၼ်လူင်ႁႃႇယႂ်ႇ တူၵ်းတင်းဝၢၼ်ႈၼႆၼေႃႈ ၼႃႈပၢၼ်းၵီး ၸႄႈဝဵင်းဝၢၼ်ႈငႂ် ႁဵတ်းႁႂ်ႈ ႁိူၼ်းယေးၵူၼ်းမိူင်းၼႆၶႃႈ လူႉၵွႆလႅဝ်ၽႅဝ်ႁႃႈလင် သၢႆၾူၼ်းသၢႆၾႆးၶၢတ်ႇ ၵူၼ်းမိူင်းဢမ်ႇမီးၾႆးၾႃႉၸႂ်ႉၼႆၶႃႈ။ ၼၢင်းယိင်းၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ ၽူၼ်လူမ်းႁႅင်းၼႃႇၶႃႈ တီႈဝၢၼ်ႈၼႆႉ လင်ၶႃးပိဝ် ႁိူၼ်းၵူၼ်ႇၵွႆၵႂႃႇၵေႃႈ မီးႁႃႈလင်ၶႃႈ။ ၾႆးၵေႃႈဢမ်ႇမႃး မီး 3 ဝၼ်းယဝ်ႉၶႃႈ ဢမ်ႇမီးၽႂ်မႃးၸွႆႈၶႃႈ။ တေႃႈလဵဝ်ၼႆႉ ၵူၼ်းမိူင်းၼႂ်းပိုၼ်ႉတီႈ လႆႈႁူမ်ႈၵၼ်ဢဝ်မႆႉပူၵ်ႇမႃးၵေႃႇၵၢႆသေလႄႈ ယူႇသဝ်းဝႆႉၶႃႈ။ မၢၵ်ႇၶဝ်ႈတဝ်ႈၼမ်ႉ ၶူဝ်းသူၼ်ၶူဝ်းႁိူၼ်းၵေႃႈ မၢၵ်ႇႁဵပ်းတူၵ်းၽတ်ႉလႅဝ်ၵႂႃႇတင်းၼမ်ၼႆၶႃႈ။ သူၼ်ႁႆႈၼႂ်းဝၢၼ်ႈၼႃႈပၢၼ်းၵီး ဢၼ်လူႉသုမ်းယွၼ်ႉမၢၵ်ႇႁဵပ်းၼႆႉ ပဵၼ်သူၼ်ၽၵ်းမီႇ သူၼ်မၢၵ်ႇၶိူဝ်သူမ်ႈ သူၼ်ၽၵ်းၵၢတ်ႇၸိူဝ်းၼႆႉ ယၢမ်းလဵဝ် လူဝ်ႇတၢင်းၸွႆႈထႅမ် ၽႃႈယၢင် တႃႇၵင်ႈတႃႇမုင်းလႄႈ ၶူဝ်းၶွင်ၸႂ်ႉတိုဝ်းၼႂ်းႁိူၼ်းယေးၸိူဝ်းၼႆႉၼႆၶႃႈ။ ၼၢင်းယိင်းၼႂ်းပိုၼ်ႉတီႈ သိုပ်ႇလၢတ်ႈထႅင်ႈဝႃႈ ႁိူၼ်းၵူၼ်းဢၼ်လူႉၵွႆ ၶိူဝ်းႁိူၼ်းၶိူဝ်းယေး ၶူဝ်းႁိူၼ်းၶူဝ်းယေးၸိူဝ်းၼႆႉၵေႃႈ ၵွႆပႃးၼမ်ၶႃႈ။ ၸဵမ်ဢဝ်ထူင်ၶဝ်ႈသၢၼ် ၶူဝ်းၼုင်ႈၸိူဝ်းၼႆႉ ယမ်းမူတ်းၶႃႈ လူဝ်ႇတၢင်းၸွႆႈထႅမ်ၶဝ်ဝႃႈၼႆ။ ႁွင်ႈၵၢၼ်ၽၢႆႇလၢမ်းၶၢတ်ႈၾိင်ႈၾႃႉရႃႇသီႇ ၽူၼ်လူမ်းတႄႉၵေႃႈ ၼပ်ႉသွၼ်ႇသေ ပိုၼ်ၽၢဝ်ႇလၢတ်ႈဝႆႉ ၼႂ်းဝၼ်းထီႉ 6 လိူၼ်ထူၼ်ႈ 4 2026 ၼၼ်ႉဝႃႈ ၼႂ်းၶၢဝ်းတၢင်း 1 ဝူင်ႈ ထီႉ 2 လိူၼ်ထူၼ်ႈ 3 ၼႆႉ ၽူၼ်လူမ်းၸၢင်ႈတူၵ်းႁႅင်း တင်းႁႅင်းလူမ်းမႆႈၵေႃႈ တေသုင်ႁႅင်းၸၢင်ႈထိုင် 50 ၸိူဝ်းၼႆႉၼႆၶႃႈ။ ၼႂ်းမိူင်းမၢၼ်ႈပတ်းပိုၼ်ႉ ပႃးၸဵမ်မိူင်းတႆး ႁႂ်ႈဢွၼ်ၵၼ်ပႂ်ႉထွမ်ႇၶၢဝ်ႇငၢဝ်းၽူၼ်လူမ်းသေလႄႈ ႁႂ်ႈလႆႈၾၢင်ႉ တႃႇလွတ်ႈၽေးသၽႃႇဝသေၵမ်းၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ။ ၽူၼ်လူင်မၢၵ်ႇႁဵပ်းတူၵ်းလႄႈ ႁိူၼ်းယေးသူၼ်ႁႆႈၼႃး ၵူၼ်းမိူင်းလူႉၵွႆၸွမ်းၼမ်ၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇသေၶႃႈ ၸၢႆးၵေႃႈတေမႂ်ႇသုင်ၶႃႈ။ လၢႆးလုၵ်ႉၽိုၼ်ႉ 78 ပီၼၼ်ႉ လိူဝ်သေဢဝ်ဝၢၼ်ႈႁဝ်းႁၢမ်း ဢဝ်မိူင်းႁဝ်းလူႉ ဢဝ်ႁိူၼ်းႁဝ်းလႅဝ် ဢဝ်ၵူၼ်းႁဝ်းလႆႈပၢႆႈ ၸိူဝ်းဢၼ်ပၢႆႈၵေႃႈ ဢမ်ႇၸၢင်ႈပွၵ်ႈႁိူၼ်း ၸိူဝ်းဢၼ်ယူႇၵေႃႈ ဢမ်ႇမီးလွင်ႈႁူမ်ႇလူမ်ႈ ယႃႈမႃႉၵေႃႈၼမ် ယႃႈလမ်ၵေႃႈလိူင်ႇ ၵူၼ်းဢုပ်ႉပိူင်ႇၵေႃႈပေႉၵိၼ် ၽႅၼ်ႇလိၼ်ႁဝ်းၵေႃႈပိူၼ်ႈႁိမ် ၼႂ်းဝၢၼ်ႈၼႂ်းဝဵင်းႁဝ်းၵေႃႈပိူၼ်ႈၸိမ် လိူဝ်သေၼၼ်ႉ မီးသင်ထႅင်ႈ ဢၼ်လီတွၼ်ႈတႃႇတႆး လၢႆးလုၵ်ႉၽိုၼ်ႉ ၽူႈၼမ်းတႆးႁဝ်းၶႃႈ 78 ပီ 79 ပီ တေယၢင်ႈထိုင်မႃး သူၸဝ်ႈႁတ်းႁၼ် လွင်ႈၶိုၼ်ႈယႂ်ႇ လွင်ႈယုပ်ႈယွမ်း မီးၸိူင်ႉႁိုဝ်ၼႆ ႁဝ်းၶႃႈမႃးလဵပ်ႈႁဵၼ်းတူၺ်းၶႃႈ။ လၢႆးလုၵ်ႉၽိုၼ်ႉတႆးၼႆႉ လႆႈဝႃႈႁိုင်ဝႆႉတႄႉတႄႉ ၸဵမ်မိူဝ်ႈပၢၼ်ပူႇပၢၼ်မွၼ်ႇႁဝ်းၶႃႈ တေႃႇထိုင်မႃးပၢၼ်သူၸဝ်ႈႁဝ်းၶႃႈၸိူဝ်းၼႆႉၼႆႉ ဢမ်ႇၶိုပ်ႈၼႃႈ ဢမ်ႇၵၢဝ်ႈၼႃႈၵႂႃႇတၢင်းၼႃႈသေဢမ်ႇၵႃးၼႆႉ ပၢႆထွႆလင်ႁူၼ်လင်မႃးထႅင်ႈတင်းၼမ်။ ဢၼ်ၼႆႉ သူၸဝ်ႈၶႃႈၵေႃႈ တေလႆႈႁၼ်ၶႃႈ။ ဝၢၼ်ႈႁဝ်းၵေႃႈ ႁၢမ်းၵႂႃႇတင်းၼမ်၊ ၵူၼ်းမိူင်းႁဝ်းၵေႃႈ ပၢႆႈၵႂႃႇတင်းၼမ်၊ သူၼ်ယႃႈလမ်ၵေႃႈ မီးၵႂႃႇၵူႈႁူၺ်ႈၵူႈၵုင်း၊ ထိူၼ်ႇၶိူဝ်းပႃႇမႆႉၵေႃႈ ထုၵ်ႇယႃႉ ထုၵ်ႇတတ်း ထုၵ်ႇဢဝ်ၵႂႃႇၶၢႆသေ လၢတ်ႈဝႃႈ တႃႇႁွမ်ႁႅင်း တႃႇသိုဝ်ႉၵွင်ႈ တႃႇသိုဝ်ႉၶိူင်ႈလၢၵ်ႈၼၢၵ်ႈ တႃႇႁႂ်ႈၶိုတ်းၵၢပ်ႈပဵင်းပေႃး မိူၼ်ၼင်ႇပိူၼ်ႈ ၼႆသေလႄႈ ၶၢႆၾၼ်ပၼ် လုၵ်ႈၼွင်ႉတပႄးတူဝ်ၵဝ်ႇ၊ ၶၢႆၾၼ်ပၼ် ၵူၼ်းမိူင်းၸဝ်ႈၵဝ်ႇ။ ပေႃးမႃးတူၺ်းလွင်ႈပဵၼ်တႄႉ ဢၼ်သူၸဝ်ႈၶႃႈလႆႈႁၼ်ၼၼ်ႉတႄႉၵေႃႈ တိုၵ်ႉယိပ်းၵွင်ႈၵဝ်ႇၵဝ်ႇ မိူၼ်ၼင်ႇမိူဝ်ႈၵူႈပွၵ်ႈ၊ သွၼ်ၵၢၼ်သိုၵ်းၵၼ်ၵေႃႈ တိုၵ်ႉလႆႈၸႂ်ႉမႆႉသေလႄႈ ယိပ်းတိုဝ်းယူႇ ႁင်းၽႂ်ႁင်းမၼ်း။ ၼႄၽၢင်ႁၢင်ႈသိုၵ်းၵေႃႈ ပႆႇၸၢင်ႈၼႄလႆႈ ၶိူင်ႈၵွင်ႈၵၢင်ႇ ဢၼ်ၶိုတ်းၸၼ်ႉၶိုတ်းၵၢပ်ႈပဵင်းပိူၼ်ႈ။ ၵူၺ်းၵႃႈ ဢၼ်ႁဝ်းလႆႈလူႉသုမ်းၵႂႃႇတႄႉၵေႃႈ မီးဝႆႉတင်းၼမ်တင်းလၢႆ။ ဝၢၼ်ႈဝဵင်းႁဝ်း ဝၢၼ်ႈမိူင်းႁဝ်း ဢၼ်ပိူၼ်ႈႁိမ်မႃး ၸိမ်မႃး ယိုတ်းဢဝ်ၵႂႃႇ မီးတင်းၼမ်တင်းလၢႆ။ ဢၼ်ၼႆႉ သူၸဝ်ႈၶႃႈ ႁၼ်ထိုင်ၸိူင်ႉႁိုဝ် ဝူၼ်ႉႁၼ်ၸိူင်ႉႁိုဝ်ၼႆ ဢွၼ်ၵၼ်လဵပ်ႈႁဵၼ်းလႄႈ ထတ်းသၢင်တူၺ်း လၢႆးလုၵ်ႉၽိုၼ်ႉတႆးၼႆႉ တေပဵၼ်ၸိူင်ႉၼႆၵႂႃႇၵူၺ်းယဝ်ႉႁိုဝ်၊ တေယူႇၽႂ်ယူႇမၼ်းသေလႄႈ ႁဵတ်းပၼ်တႃႇၽူႈၼမ်းၵဝ်ၽူႈၼမ်းမႂ်ႇၵူၺ်းႁိုဝ်၊ တေဢဝ်သိုၵ်းႁၢၼ်ႁဝ်းၶဝ် ၵႂႃႇတတ်းမႆႉၶၢႆတွၵ်ႇသေလႄႈ သူင်ႇဢွၵ်ႇပၼ်မိူင်းၶႄႇၵူၺ်းႁိုဝ်၊ တေဢဝ်သိုၵ်းႁၢၼ်ႁဝ်းၶဝ် ၵႂႃႇႁူမ်ႇလူမ်ႈပၼ်ၵူၼ်းၵႃႉယႃႈၶၢႆၽိၼ်ႇၶဝ်ၵူၺ်းႁိုဝ်၊ တေဢဝ်သိုၵ်းႁၢၼ်ႁဝ်းၶဝ် ဢၼ်ဝႃႈႁၢပ်ႇၵၢၼ်ဝၢၼ်ႈမိူင်း ၸိူဝ်ႉၶိူဝ်းၸဝ်ႈၵဝ်ႇၼၼ်ႉ ၵႂႃႇပႂ်ႉပၼ်ၵႅင်ႉၶေႃးသဵၼ်ႇတိူဝ်ႇ ၶႄႇလပ်းသိင်ႇၶဝ်ၵူၺ်းႁိုဝ်၊ ဢမ်ႇၼၼ်ၵေႃႈ ၵႂႃႇႁူမ်ႇလူမ်ႈပၼ် ၸဝ်ႈသထေးလၢဝ်းပၢၼ်းၶဝ် ဢၼ်မႃးၶုတ်းထၢၼ်ႇႁႄႈထၢၼ်ႇႁိၼ် ဢၼ်မႃးတတ်းဢဝ်ၶူဝ်းၶွင်ၼိူဝ်လိၼ်ၼႂ်းၼမ်ႉႁဝ်းၶႃႈၵူၺ်းႁိုဝ်။ ဢၼ်ၸိူဝ်းၼႆႉတႄႉၵေႃႈ ၵူၼ်းမိူင်းတႆးႁဝ်း ဢွၼ်ၵၼ်လဵပ်ႈႁဵၼ်းထတ်းသၢင် ထုၵ်ႇလီလႆႈႁဵတ်းၸိူင်ႉႁိုဝ် ႁႂ်ႈၵူၼ်းလူင်တႆးၵူႈၽၢႆႇၽၢႆႇၶဝ် လႆႈထူပ်းလႆႈၺႃးယူႇ ၼႂ်းၶၢဝ်းယၢမ်းမိူဝ်ႈလဵဝ် တေႁဵတ်းၸိူင်ႉႁိုဝ်သေလႄႈၵႄႈၶႆ တေႁဵတ်းၸိူင်ႉႁိုဝ်သေလႄႈ လႅၵ်ႈလၢႆႈဝူၼ်ႉမေး ၵူၼ်းလူင်ႁဝ်းၶႃႈၵႂႃႇ။ ပေႃးႁဝ်းၶႃႈၵူၼ်းမိူင်းလၢတ်ႈ ၶဝ်သမ်ႉတေဝႃႈႁဝ်းၶႃႈသႄႉၼႄး၊ ပေႃးမိူဝ်းၵႄႈမႃးႁဵတ်းလႄႈ သမ်ႉတေဝႃႈၸိူင်ႉၼႆ။ ယွၼ်ႉပိူဝ်ႈၸိူင်ႉၼၼ်သေလႄႈ ႁႂ်ႈၵူၼ်းမိူင်းႁဝ်းၶဝ် ဢွၼ်ၵၼ်ၶႆႈၸႂ်ဝူၼ်ႉတူၺ်းသေၵမ်းၼႆ။ ဢၼ်ၼႆႉၵေႃႈ ႁဝ်းၶႃႈမႃးလဵပ်ႈႁဵၼ်းၵႂႃႇၸွမ်းၵၼ်တူၺ်းၼႆၶႃႈၼေႃႈ။ မႂ်ႇသုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် ၵူႈၵေႃႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ဝၼ်း တူၵ်းမႅၼ်ႈယူႇ ဝၼ်းထီႉ 19 လိူၼ်ထူၼ်ႈ 1 ပီ 2026 ၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးလဵပ်ႈႁဵၼ်းတူၺ်း ၵၢၼ်မိူင်းမိူင်းတႆးႁဝ်းၶႃႈဢိတ်းၼိုင်ႈ။ ဢၼ်တႆးႁဝ်းၶႃႈ ယိပ်းၵွင်ႈၵၢင်ႇတေႃႇသူႈမႃးၵေႃႈ ပီယၢဝ်းၶၢဝ်းႁိုင်မႃး ဢမ်ႇထႅင်ႈလၢႆဝၼ်းၵူၺ်းၵေႃႈ တေထိုင်ဝၼ်းၶွပ်ႈၶူပ်ႇ ဝၼ်းၸိူဝ်ႉၸၢတ်ႈၸိုင်ႈတႆးႁဝ်း 79 ပီၼႆႉ လႆႈဝႃႈ ယၢဝ်းၼၢၼ်းတႄႉတႄႉၶႃႈၼေႃႈ ဢၼ်လႆႈလုၵ်ႉၽိုၼ်ႉတေႃႇသူႈမႃး။ ၵူၺ်းၵႃႈ ႁဝ်းၶိုၼ်းမႃးထတ်းတူၺ်း ဢၼ်တႆးႁဝ်းၶႃႈ ယိပ်းၵွင်ႈၵၢင်ႇလုၵ်ႉၽိုၼ်ႉတေႃႇသူႈမႃးၵေႃႈလီ၊ ဢၼ်တင်ႈပႃႇတီႇၵၢၼ်မိူင်းသေလႄႈ တေႃႇသူႈမႃးၵေႃႈလီ၊ မၼ်းမီးလွင်ႈၶိုပ်ႈၼႃႈၸိူင်ႉႁိုဝ် လွင်ႈယုပ်ႈယွမ်းၸိူင်ႉႁိုဝ် ထွႆလင်ၵႂႃႇၸိူင်ႉႁိုဝ်ၼႆ ႁဝ်းၶႃႈမႃးလဵပ်ႈႁဵၼ်းထတ်းတူၺ်း။ ၵူၼ်းမိူင်းတႆးႁဝ်း ၶိုၼ်ႈယႂ်ႇမႃးႁႃႉ တူၵ်းတႅမ်ႇမႃး၊ ႁူဝ်ၼပ်ႉၵူၼ်းတႆးႁဝ်း ၼမ်မႃးႁႃႉ ဢေႇမႃး ဢၼ်ဝႃႈၼၼ်ႉ ႁဝ်းၶႃႈမႃးလဵပ်ႈႁဵၼ်းတူၺ်း။ ယဝ်ႉ မၢင်ၸိူဝ်းဢမ်ႇႁူႉ ၵိူဝ်းထၢင်ႇဝႃႈ တႆးႁဝ်းၼႆႉ ယိင်ႈယႂ်ႇမႃးယဝ်ႉ၊ တႆးႁဝ်းၼႆႉ ၶိုၼ်ႈယႂ်ႇမႃးၼမ်ယဝ်ႉ၊ ဝၢၼ်ႈဝဵင်းတႆးႁဝ်းၼႆႉ လႆႈမႃးၼမ်ယဝ်ႉ၊ လွင်ႈထၢင်ႇႁၢင်ႈတႆးႁဝ်းၼႆႉ ထိုင်မႃးယဝ်ႉ မီးမႃးယဝ်ႉ၊ မၢင်ၵေႃႉ တေဝူၼ်ႉၸိူင်ႉၼႆၵေႃႈ တေမီးယူႇ။ ယွၼ်ႉၼၼ်သေလႄႈ ႁဝ်းၶႃႈၶိုၼ်းမႃးတူၺ်းဢဝ် တၢင်းၵၢၼ်သိုၵ်းၵွၼ်ႇၶႃႈၼေႃႈ။ ပေႃးတၢင်းၵၢၼ်မိူင်းၼႆႉ ႁဝ်းၶႃႈၸင်ႇႁႂ်ႈၶိုၼ်းမႃးလဵပ်ႈႁဵၼ်းၵႂႃႇၸွမ်းၵၼ်။ ပေႃးတၢင်းၵၢၼ်သိုၵ်းဝႃႈၼႆ မိူဝ်ႈပီ 2011 တပ်ႉသိုၵ်းတႆး ၶွင်ႇသီႇၶိုၼ်းၸိုင်ႈတႆး RCSS/SSA လႆႈၵိုတ်းတိုၵ်းတေႃႇသိုၵ်းမၢၼ်ႈ ဢဝ်ငမ်းယဵၼ်တေႃႇသိုၵ်းမၢၼ်ႈ မိူဝ်ႈပီ 2011 ၶႃႈၼေႃႈ။ ပေႃးထိုင်မႃးပီ 2015 လူင်းလၢႆးမိုဝ်း ၵိုတ်းတိုၵ်းပတ်းပိုၼ်ႉၸိုင်ႈမိူင်း။ ၵမ်းၼႆႉ မိူၼ်ၸိူင်ႉၼင်ႇ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ဢဝ်ငမ်းယဵၼ်မႃးၸၼ်ႉၸႄႈမိူင်း ပီယၢဝ်းလႄႈၶၢဝ်းႁိုင်။ ထိုင်မႃးဝၼ်းမိူဝ်ႈၼႆႉၼႆႉ ဢၼ်သိုၵ်းတႆးႁဝ်းၶႃႈႁဵတ်းယူႇ ဢၼ်သိုၵ်းတႆးႁဝ်းၶႃႈတေႃႇသူႈမႃး ၶိုပ်ႈၼႃႈၵႂႃႇထိုင်တီႈလႂ်ယဝ်ႉလႃႇၼႆ ပေႃးႁဝ်းၶႃႈၶိုၼ်းမႃးၶူၼ်ႉဝူၼ်ႉတူၺ်းၶိုၼ်းတႄႉ ပဵၼ်ဢၼ်လီသေလၢႆၶၢဝ်းယၢမ်း တီႈတႆးႁဝ်းဢမ်ႇမေႃၽွမ်ႉၵၼ်မႃး၊ လီသေလၢႆၶၢဝ်းယၢမ်း ဢၼ်ၵူၼ်းဢွၼ်ႁူဝ်တႆးႁဝ်း ဢမ်ႇႁူႉၵၢၼ်မိူင်းသေ လၢမ်းလိပ်းပႆတၢင်းမႃး ႁဵတ်းၵူၼ်းလၢမ်းလိမ်းသိုဝ်ႉၵႂၢႆးၼႂ်းၼွင်မႃး။ ဝၼ်းမိူဝ်ႈၼႆႉတႄႉ တေလႆႈႁူႉႁၼ်သိုဝ်ႈၽၢႆႇတၼ်းမၼ်းယဝ်ႉဝႃႈ တႆးႁဝ်း သုမ်းယႂ်ႇသုမ်းလူင်၊ မၢင်ၵေႃႉၵေႃႈဝႃႈ သုမ်းၵူၼ်ႈပွၵ်ႉၵူင်ၵေႃႈမီးဢႃႈ။ ႁဵတ်းၸိူင်ႉႁိုဝ်လႄႈဝႃႈၼၼ်လႃႇၼႆ ႁဝ်းၶႃႈယုၵ်ႉတူဝ်တႅၵ်ႈမၼ်းမႃးတူၺ်း တင်းၼႂ်းမိူင်းတႆးႁဝ်းၶႃႈ ပွတ်းႁွင်ႇလႄႈပွတ်းၸၢၼ်း တေႃႇပေႃးထိုင်ပွတ်းဢွၵ်ႇ သၢမ်တွၼ်ႈ။ မိူင်းတႆးပွတ်းႁွင်ႇၼႆႉ မိူဝ်ႈပီ 2011 ၼၼ်ႉ ဢမ်ႇၼၼ်ၵေႃႈ ၵွၼ်ႇဢွၼ်တၢင်းပီ 2011 ၼၼ်ႉၼႆႉ ၶိူဝ်းတႆးႁဝ်းၶႃႈ လႆႈဝႃႈ လႆႈယူႇထၢင်ႇႁၢင်ႈဝႆႉယူႇ။ လိူဝ်ၼၼ်ႉဢမ်ႇၵႃး လွင်ႈပိူၼ်ႈထၢင်ႇလဵၵ်ႉတႆးၵေႃႈ ဢမ်ႇပေႃးမီး။ လၢႆလၢႆပႃႈ လၢႆလၢႆၽၢႆႇၵေႃႈ ဢွၼ်ၵၼ်ယုမ်ႇယမ်တႆးသေလႄႈ ႁဵတ်းၵေႃႉတႆးမႃးၵေႃႈမီးၼမ်။ ၵူၺ်းၵႃႈ ဝၢႆးလင်သေ ဢၼ်ႁဝ်းတႆး တပ်ႉသိုၵ်းတႆးသွင်ၸုမ်း ဢမ်ႇဢဝ်ၵၢၼ်မိူင်းၼမ်းၼႃႈသေ သမ်ႉဢဝ်ၵၢၼ်သိုၵ်းၼမ်းၼႃႈ ထိုင်ၵမ်းလိုၼ်းသုတ်းမႃး ဢဝ်တေႃးသႃႉႁဵတ်းႁူဝ်သေလႄႈ တေႃႇသူႈၵၼ်မႃး။ သုမ်းၵႃႈႁိုဝ်လႃႇၼႆ ႁဝ်းၶႃႈမႃးတူၺ်း မိူဝ်ႈတၢင်းၼႆႉ တပ်ႉသိုၵ်းၶၢင်ၼႆႉ ယူႇၼႂ်းမိူင်းတႆးၼႆႉ ထိုင်ဝႆႉတီႈ မူႇၸေႊလႄႈ ၵူတ်ႉၶၢႆ ယဝ်ႉၵေႃႈ သႅၼ်ဝီ မီးသၢမ်တီႈၵူၺ်း။ ၵူၺ်းၵႃႈ မိူဝ်ႈလဵဝ်ၼႆႉ သိုၵ်းၶၢင်ၶဝ် ထိုင်ဝႆႉဝဵင်းမိူင်းမိတ်ႈ ထိုင်ဝႆႉၸွမ်းသၢႆတၢင်းမိူင်းၵုတ်ႈ။ မိူဝ်ႈလဵဝ် သိုၵ်းၶၢင်ၶဝ် ထိုင်ဝႆႉတၢင်း သီႇပေႃႉ လႃႈသဵဝ်ႈ မိူင်းယေႃ လႄႈ လၢႆလၢႆၸႄႈဝဵင်းၶႃႈၼေႃႈ။ ဢၼ်ၼႆႉ သိုၵ်းၶၢင်ၶဝ် တိူဝ်းလိူဝ်မႃး ၼႂ်းၶၢဝ်းယၢမ်း ဢၼ်တီႈတႆးတိုၵ်းၵၼ်ၼႆႉလႄႈ သုမ်းၵၢၼ်သိုၵ်းၵႂႃႇၼၼ်ႉ သိုၵ်းၶၢင်ၼႆႉ လႆႈတိူဝ်းႁႅင်းမႃး ၼႂ်းမိူင်းတႆးၼမ်တႄႉတႄႉ။ လိူဝ်ၼၼ်ႉၵေႃႈ တေမီးပႃးထႅင်ႈ သိုၵ်းရၶႅင်ႇ ၵေႃႈတေမႃးယူႇထႅင်ႈ ၼႂ်းမိူင်းတႆးပွတ်းႁွင်ႇထႅင်ႈ ပွတ်းသၢႆၼမ်ႉၽၵ်းၵႃ ၸွမ်းပၢၵ်ႇၽၢႆဢႃႇႁႃႇလၵ်း ၸိူဝ်းၼႆႉ မၢင်သုၼ်ႇၵေႃႈ တေမီးဝႆႉ တပ်ႉသိုၵ်းရၶႅင်ႇ AA ၶဝ်။ ၵမ်းၼႆႉထႅင်ႈ ၵူဝ်းၵၢင်ႉ မိူဝ်ႈတၢင်းတႄႉ တေလႆႈ ပွတ်းသၢႆလဝ်ႉၵၢႆး ႁဝ်းဝႃႈ မွၵ်ႈသၢမ်ၸႄႈဝဵင်း ဢၼ်သိုၵ်းၶႃႈ သိုၵ်းၵူဝ်းၵၢင်ႉၶဝ် ထူဝ်းႁႅင်းသိုၵ်းၶဝ်လႆႈ မိူဝ်ႈတၢင်းၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ သိုၵ်းၵူဝ်းၵၢင်ႉၶဝ် လႆႈမိူင်းတႆးပွတ်းႁွင်ႇၵႂႃႇၼႆႉ လႆႈဝႃႈ ၼမ်တိူဝ်းလိူဝ်မႃးတႄႉတႄႉၶႃႈၼေႃႈ။ မိူဝ်ႈလဵဝ်ၼႆႉ သိုၵ်းၵူဝ်းၵၢင်ႉၶဝ်ၼႆႉ ပေႃးမႃးၽႅဝ်ပွတ်းသၢႆၼမ်ႉတူႈ မၢင်သုၼ်ႇၵေႃႈမီး မၢင်သုၼ်ႇၵေႃႈ လႃႈသဵဝ်ႈ ၸွမ်းသၢႆၼွၵ်ႈၼႆႉ တိုၵ်ႉပဵၼ်သိုၵ်းၵူဝ်းၵၢင်ႉၵူႈတီႈၶႃႈၼေႃႈ။ ၼႂ်းဝဵင်းၼႆႉ ၶဝ်ယွမ်းပၼ်သိုၵ်းမၢၼ်ႈၵႂႃႇ။ ဢၼ်ၼႆႉ ၸုမ်းယိပ်းၵွင်ႈၵၢင်ႇၼမ်ၼၼ်ႉ လႆႈမၢႆထိုင်ဝႃႈ ၵူၼ်းမိူင်းတေလႆႈၵတ်းယဵၼ်။ ၸုမ်းယိပ်းၵွင်ႈၵၢင်ႇၼမ်ၼၼ်ႉ မၼ်းတေႁဵတ်းႁႂ်ႈဝၢၼ်ႈမိူင်းၼႆႉၵွတ်ႇၽၢၼ်၊ တေႁဵတ်းႁႂ်ႈၵူၼ်းမိူင်းၼႆႉၶၢတ်ႇလွင်ႈႁူမ်ႇလူမ်ႈ။ ယွၼ်ႉဝႃႈ ၸုမ်းယိပ်းၵွင်ႈဢၼ်ဝႃႈၼၼ်ႉ ၼႂ်းမိူဝ်ႈၵွင်ႈမီးၼႂ်းမိုဝ်း မၼ်းပဵၼ်တႃႇၵႅတ်ႇၶႄတူဝ်ၵဝ်ႇ။ ဢမ်ႇၸႂ်ႈတႃႇၵႅတ်ႇၶႄတူဝ်ၵဝ်ႇမဵဝ်းလဵဝ်ၵူၺ်း၊ ပဵၼ်တွၼ်ႈတႃႇဢဝ် တွၼ်ႈတႃႇႁဵတ်းမႃးႁႃၵိၼ် ပဵၼ်ၶိူင်ႈလၢၵ်ႈၼၢၵ်ႈ ပဵၼ်ၶိူင်ႈမိုဝ်း ပဵၼ်ၶိူင်ႈယိပ်း။ ၵမ်းၼႆႉ လိူဝ်သေသိုၵ်းၶၢင် သိုၵ်းၵူဝ်းၵၢင်ႉ ထူဝ်းယၢင်းသိုၵ်းလႆႈၼႂ်းမိူင်းတႆးၼႆႉ မိူဝ်ႈၵူႈပွၵ်ႈၼႆႉ TNLA ၶဝ်မီးယူႇဝၢၼ်ႈတူင်ႈလႄႈၼမ်ႉသၼ်ႇ မိူဝ်ႈတႆးႁဝ်းပႆႇတိုၵ်းၵၼ် မိူဝ်ႈတႆးပႆႇၽိတ်းၵၼ်။ ၵမ်းၼႆႉ တပ်ႉသိုၵ်း TNLA ၶဝ် လႆႈမိူင်းတႆးၵႂႃႇ လၢႆၸႄႈဝဵင်းၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ၶဝ်မၵ်းမၼ်ႈပဵၼ်တီႈၽွင်းငမ်းတူဝ်ၵဝ်ႇ ယဝ်ႉၵေႃႈ တဵၵ်းႁႂ်ႈၵူၼ်းမိူင်းႁဵတ်းဝႂ်ၵပ်းတူဝ် ဝႃႈတေပဵၼ်သိုၵ်းၵူဝ်းၵၢင်ႉၼႆ ဝႃႈတေပဵၼ်သိုၵ်း TNLA ၼႆ ၸိူင်ႉၼႆၵေႃႈ လႆႈဝႃႈ ၼႃႈတီႈတႆးၼႆႉ ၵႅပ်ႈမႃး တပ်ႉသိုၵ်းလၢႆလၢႆၸုမ်း လုၵ်ႉၽိုၼ်ႉတိုၼ်ႇႁိမ်ဢဝ် ႁိမ်ဢဝ်ၼႂ်းမိုဝ်းတႆး မၢင်သုၼ်ႇၵေႃႈ ႁိမ်ၼႂ်းမိုဝ်းမၢၼ်ႈ ၵေႃႈလႆႈမႃးၵႂႃႇ။ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းထႅင်ႈ တပ်ႉသိုၵ်းဝႃႉ UWSA မိူဝ်ႈၵူႈပွၵ်ႈၵေႃႈ မီးပွတ်း မၢၵ်ႇမၢင် ၼႃးၽၢၼ်း ပၢင်သၢင်း ပွတ်းသၢႆမိူင်းယွၼ်းၼေႃႈ ပွတ်းၼမ်ၵႃႈႁိုဝ်တႄႉတႄႉ။ ၵူၺ်းၵႃႈ မိူဝ်ႈလဵဝ် UWSA ၶဝ်ၼႆႉ ပွတ်းၸၢၼ်းၵေႃႈ ၵုမ်းၵမ်မႃးၼမ် ဢမ်ႇဝႃႈ မိူင်းသၢတ်ႇ မိူင်းတူၼ် ပုင်ႇမၢၵ်ႇၶႅမ် ၼႃးၵွင်းမူး တေႃႇပေႃးထိုင် မိူင်းၵိုင် လၢႆးၶႃႈ မိူင်းၼွင် ယဝ်ႉၵေႃႈ ပၢင်လူင် သၼဵၼ်း ယဝ်ႉၵေႃႈ ႁူဝ်ပူင်း လွၵ်ႉၸွၵ်ႇ ၸိူဝ်းၼႆႉ တပ်ႉသိုၵ်း UWSA ၶဝ် တိုၵ်ႉၶွၵ်ႈလိူဝ်မႃးၼမ်တႄႉတႄႉၶႃႈ။ ၵမ်းၼႆႉ ဢၼ်ၶဝ်ဢုပ်ႉပိူင်ႇလႆႈလီလီၼႆႉ မိူၼ်ၸိူင်ႉၼင်ႇ UWSA ၶဝ် ၼႂ်းၶၢဝ်းယၢမ်း ဢၼ်တီႈတႆးတေႃႇတႆး လႆႈတိုၵ်းၵၼ်မႃးၼၼ်ႉၼႆႉ ဢၼ်တႆးႁဝ်းၶႃႈ ဢမ်ႇၸၢင်ႈၸိမ်တႄႉတႄႉၼႆႉ မိူၼ်ၸိူင်ႉၼင်ႇ တၢင်းယၢၼ်း ၼေႃႈ ၸိူဝ်းၼႆႉၼႆႉ ၶဝ်ၵုမ်းၵမ်လႆႈလီဝႆႉတႄႉတႄႉဝႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ဝဵင်းႁူဝ်ပၢင်ႇ ဝဵင်းပၢင်လူင် ၸိူဝ်းၼႆႉ ၶဝ်ၵေႃႈ ၵုမ်းၵမ်လႆႈလီတႄႉတႄႉဝႃႈၶႃႈၼေႃႈ။ ဢၼ်ၼႆႉ တႆးႁဝ်းၶႃႈ ဢမ်ႇၸၢင်ႈယုမ်ႇသင်ၸွမ်းမႃး ၼႂ်းၵၢၼ်မိူင်းၵၢၼ်သိုၵ်း။ ၵမ်းၼႆႉ ႁဝ်းၶႃႈ ၶိုၼ်းမႃးတူၺ်းထႅင်ႈၼႆႉ မိူဝ်ႈႁဝ်းတႆးတေႃႇတႆး ၼင်ႇၵၼ် ယူႇၸွမ်းၵၼ်ၼႆႉ ပိူၼ်ႈၵေႃႈ ဢၢၼ်းၼႃႇၵဵင်ႇၵူဝ် တပ်ႉသိုၵ်းတႆး တင်းသွင်ၽၢႆႇၶႃႈၼေႃႈ၊ ဝႆႉၵႃႈၶၼ် တပ်ႉသိုၵ်းတႆး တင်းသွင်ၽၢႆႇ။ ၵမ်းၼႆႉ ပေႃးတႆးတိုၵ်းၵၼ်မႃးၼႆ ပိူၼ်ႈၵေႃႈ ၸိမ်ၸွမ်းၵမ်းလဵဝ်၊ ဢဝ်ငဝ်းလၢႆး ဢဝ်တိုဝ်ႉတၢင်း ၶၢဝ်းယၢမ်းလီသေလႄႈ ၸိမ်ၸွမ်းၵမ်းလဵဝ်။ ဢၼ်ၼၼ်ႉတႄႉ ႁဝ်းတေလၢတ်ႈၼႄဝႃႈ တႆးႁဝ်းလႆႈတွၼ်ႈသွၼ်ၸိူင်ႉႁိုဝ် ၼႂ်းၵၢၼ်လုၵ်ႉၽိုၼ်ႉႁဝ်းမႃး 68 ပီ တေထိုင် 78 ပီၼေႃႈ၊ လၢႆးလုၵ်ႉၽိုၼ်ႉတႆးႁဝ်းၶႃႈ 78 ပီ တေယၢင်ႈၶဝ်ႈမႃးထႅင်ႈ လိူၼ်တၢင်းၼႃႈၼႆႉ ဝၼ်းထီႉ 7 လိူၼ်ၼႃႈၼႆႉ ၵေႃႈတေပဵၼ် 79 ပီယဝ်ႉ တႆးႁဝ်းလုၵ်ႉၽိုၼ်ႉမႃးၶႃႈၼေႃႈ။ ၵမ်းၼႆႉ လွင်ႈဝႃႈ ဢဝ်တပ်ႉသိုၵ်းသေ တေႃႇသူႈၼႆၵေႃႈ ဢၼ်တႆးႁဝ်း ၵႅတ်ႇၶႄလႆႈလီလီ ဢၼ်သိုၵ်းတႆးႁဝ်းၶႃႈ ယူႇလႆႈလီလီလႄႈ ပိူၼ်ႈဢမ်ႇၸၢင်ႈမႃးၵဵပ်းၶွၼ်ႇ ပိူၼ်ႈဢမ်ႇၸၢင်ႈမႃးၵဵပ်းသိုၵ်း ပိူၼ်ႈဢမ်ႇၸၢင်ႈမႃးတိုၵ်းၵၼ် ပိူၼ်ႈဢမ်ႇၸၢင်ႈမႃးၶုတ်းၶူဝ်းၶွင်တႂ်ႈလိၼ် ပိူၼ်ႈဢမ်ႇၸၢင်ႈမႃးယႃႉပႃႇမႆႉ မီးဝဵင်းလႂ်တႄႉတႄႉၶႃႈ ဝၼ်းမိူဝ်ႈၼႆႉ ဢၼ်တပ်ႉသိုၵ်းတႆးႁဝ်းၶႃႈ ၵုမ်းၵမ် မီးၶႃႈ။ တီႈလႂ်ၵေႃႈ ပိူၼ်ႈႁူမ်ႈမိုဝ်းၵၼ်ဢဝ် တီႈလႂ်ၵေႃႈ ပိူၼ်ႈႁူမ်ႈမိုဝ်းၵၼ်ဢဝ် ႁဝ်းၵေႃႈ ၶိုၼ်းလႆႈႁူမ်ႈမိုဝ်းပိူၼ်ႈသေ ဢဝ်ၶိုၼ်း ၶူဝ်းၶွင်တႂ်ႈလိၼ်ႁဝ်း ဢွၼ်ၵၼ်ယႃႉ ၶူဝ်းၶွင်သၽႃႇဝႁဝ်းၶႃႈ။ ဝၼ်းမိူဝ်ႈၼႆႉ ပႃႇမႆႉၼႆႉ တေလႆႈႁၼ်ဝႃႈ ၸႅင်ႈလႅင်းတႄႉတႄႉဝႃႈ ဢၼ်တပ်ႉသိုၵ်းတႆးႁဝ်းၶဝ် တင်းသွင်ၽၢႆႇ ၵူႈၽၢႆႇၽၢႆႇၵေႃႈၼေႃႈ ဝႃႈပျီႇတူႉၸိတ်ႉ ဝႃႈ RCSS ဝႃႈ SSPP ႁၼ်ဝႃႈ ပိူၼ်ႈၵေႃႈ တိူဝ်းၼမ်မႃးၼမ်ၼႃႇ ပိူၼ်ႈတူဝ်းႁႅင်းသိုၵ်းမႃးၼမ်ၼႃႇယဝ်ႉ ပေႃးႁဝ်းဢမ်ႇဢဝ်ၵေႃႈ ပိူၼ်ႈတေဢဝ်ဝႆႉၶႃႈ။ ဢဝ်ပဵၼ်တွၼ်ႈသွၼ်မႃးၼႃႇ ယုၵ်ႉတူဝ်တႅၵ်ႈမၼ်း တီႈမိူင်းၵိုင်ၶႃႈၼႃႇ။ တီႈမိူင်းၵိုင်ၼႆႉ မိူဝ်ႈတၢင်းၼႆႉ RCSS ၶဝ်ယူႇၼႆႉ ၶဝ်ဢမ်ႇပေႃးပၼ်ပိူၼ်ႈႁဵတ်းမႆႉတႄႉတႄႉ ယွၼ်ႉဝႃႈ ၶဝ်ၵေႃႈလၢတ်ႈဝႃႈ ပေႃးႁဝ်းႁဵတ်း ပေႃးႁဝ်းယႃႉပႃႇမႆႉတိၵ်းတိၵ်းၼႆ ၼမ်ႉႁဝ်းတေႁႅင်ႈ။ ပေႃးႁဝ်းယႃႉပႃႇမႆႉတိၵ်းတိၵ်းၼႆ ဝၼ်းမိူဝ်းၼႃႈမႃး ၶူဝ်းၶွင်သၽႃႇဝမိူင်းႁဝ်းတေလူႉလႅဝ်။ ၶဝ်ၵေႃႈဝဵၼ်ႉဝႆႉ။ ဝၢႆးသေ ပႃႇတီႇမႂ်ႇသုင်ၸိုင်ႈတႆး တင်းဢူၺ်းလီၶဝ် လၢႆလၢႆၸုမ်း ႁႂ်ႈတိုၵ်းပႅတ်ႈ RCSS ယဝ်ႉၼၼ်ႉၼႆ ၶဝ်မႃးသိမ်းဢဝ်။ ၵမ်းၼႆႉ ပိူၼ်ႈလႆႈဝူၼ်ႉၼေႃႈ မိူၼ်ၸိူင်ႉၼင်ႇ UWSA ၶဝ် ၶဝ်မႃးသိမ်းတီႈမိူင်းၵိုင်ၼႆႉ ၶဝ်လႆႈဝူၼ်ႉၼေႃႈဝႃႈ ယႃႉပႃႇမႆႉၼႆႉ ၵူၼ်းမိူင်းတေထူပ်းတၢင်းယၢပ်ႇဢေႃႈ၊ ယႃႉပႃႇမႆႉၼႆႉ ၼမ်ႉတေႁႅင်ႈဢေႃႈ၊ ယႃႉပႃႇမႆႉၼႆႉ ၶူဝ်းၶွင်ၼမ်ႉလိၼ်ၽႃတေလူႉၼႆ ပိူၼ်ႈလႆႈဝူၼ်ႉၼေႃႈ။ တေႃႇတၢင်ႇၵႂႃႇ မိူဝ်ႈလဵဝ်ၼႆႉ ၵမ်းၼႆႉ သိုၵ်းတႆးၶဝ် မိူၼ်ၸိူင်ႉ RCSS ၶဝ်ၵေႃႈ ဝၢႆးသေၶဝ်ဢမ်ႇယူႇလႆႈၼႆ ၶဝ်မႃးယူႇၼႂ်းၼႃႈတီႈၸိူဝ်းၶဝ်ယူႇလႆႈ ၶဝ်ၵေႃႈ ဢဝ်တိုဝ်ႉတၢင်း ဢဝ်ၶၢဝ်းယၢမ်းၼႆ။ ပေႃးႁဝ်းဢမ်ႇဢဝ်ၵေႃႈ ပိူၼ်ႈတေဢဝ်ၵေႃႈယဝ်ႉ၊ ပေႃးႁဝ်းဢမ်ႇၼႅတ်ႈဢဝ်ၵေႃႈ ႁဝ်းတေဢမ်ႇလႆႈဢႃႈ။ ၵမ်းၼႆႉ ဢမ်ႇဝႃႈၶူဝ်းၶဵဝ် ဢမ်ႇဝႃႈၶူဝ်းလၢႆး ဢမ်ႇဝႃႈပျီႇတူႉၸိတ်ႉ မီးၼႅဝ်းတၢင်းပၢႆးဝူၼ်ႉဢၼ်ၼႆႉ ၵူႈၸုမ်းၸုမ်းဝႃႈ ပေႃးႁဝ်းဢမ်ႇဢဝ်ၵေႃႈ ပိူၼ်ႈဢဝ်ၵေႃႈယဝ်ႉ၊ ႁဝ်းၵႅတ်ႇၶႄဝႆႉၵေႃႈ ၵမ်းလိုၼ်းမႃးပၼ်ပိူၼ်ႈၵေႃႈ မိူဝ်ႈႁဝ်းတိုၵ်ႉယူႇလႆႈၼႆႉ ႁဝ်းလူဝ်ႇၼႅတ်ႈဢဝ်ဢႃႈ။ ႁဝ်းလူဝ်ႇၼႅတ်ႈႁဵတ်းဢႃႈ။ ၵမ်းၼႆႉ ဢွၼ်ၵၼ် ဢၼ်ယၢမ်ႈမီးပၢႆးဝူၼ်ႉၵႅတ်ႇၶႄပႃႇမႆႉ ဢၼ်ယၢမ်ႈမီးပၢႆးဝူၼ်ႉၵႅတ်ႇၶႄၼမ်ႉလိၼ်ၽႃ ဝၼ်းမိူဝ်ႈၼႆႉ ဢမ်ႇလႆႈမီးပၢႆးဝူၼ်ႉတူဝ်ၼၼ်ႉယဝ်ႉၼႃႇ။ ၼႅတ်ႈဢွၼ်ၵၼ်ဝူၼ်ႉဝႃႈ ပေႃးႁဝ်းဢမ်ႇဢဝ်ၵေႃႈ တူၺ်းလႄႈ တီႈပူၼ်ႉမႃး ႁဝ်းၵၢၼ်ႉသိမ်းပႅင်းဝႆႉ ႁဝ်းၵၢၼ်ႉၵႅတ်ႇၶႄဝႆႉ ဝၼ်းမိူဝ်ႈၼႆႉ ပိူၼ်ႈမႃးဢဝ် ႁဝ်းဢမ်ႇလႆႈသင်။ ၵူၼ်းႁဝ်းၵေႃႈလႆႈပၢႆႈ ဝၢၼ်ႈႁဝ်းၵေႃႈလႆႈႁၢမ်း ၶူဝ်းၶွင်တႂ်ႈလိၼ်ႁဝ်းၵေႃႈ ပိူၼ်ႈဢဝ်ၵႂႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶၢဝ်းယၢမ်းၼႆႉ ႁဝ်းၵေႃႈလူဝ်ႇၼႅတ်ႈဢဝ်ဢေႃႈ။ ၼႆႉ တပ်ႉသိုၵ်းတႆးႁဝ်းၶႃႈ တင်းသွင်သၢမ်ၽၢႆႇၼေႃႈ ပႃးပျီႇတူႉၸိတ်ႉၶႃႈၼေႃႈ ၼႅတ်ႈဢွၼ်ၵၼ် တတ်းမႆႉၶၢႆတွၵ်ႇ ဢၼ်ဢွၵ်ႇၼိူဝ်လိၼ် ၵူႈၽၢႆႇၽၢႆႇၶႃႈၼေႃႈ။ မိူၼ်ၸိူင်ႉၼင်ႇ ပွတ်းသၢႆမိူင်းၵိုင် ပွတ်းသၢႆလၢႆးၶႃႈၸိူဝ်းၼႆႉ မႆႉပႅၵ်ႇ တူၼ်ႈယႂ်ႇတူၼ်ႈလူင်ၼႆႉ ဢမ်ႇၶႂ်ႈၵိုတ်းလိူဝ်ၼႃႇ။ မႆႉပဝ်းၵေႃႈ ပိူဝ်ႈမၼ်းလဝ်ႈ ပိူၼ်ႈႁၢႆၵႂႃႇ။ ၵမ်းၼႆႉ မႆႉသၵ်းမႆႉတိုင်းၼႆႉ ဢမ်ႇတွင်ႈလၢတ်ႈထိုင်ဢႃႈ ပိူၼ်ႈႁၢႆပႅတ်ႈမူတ်းဢႃႈၼႃႇ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ဢၼ်ႁဝ်းလုၵ်ႉၽိုၼ်ႉမႃး ၶၢဝ်းတၢင်း 78 ပီၼႆႉ ဢမ်ႇလႆႈသင်သေဢမ်ႇၵႃးၼႆႉ ၶဝ်ႈၼိူဝ်ႉလႅင်ၼၼ်ႉၼႃႇ ထွႆလင်ထႅင်ႈဢႃႈၼႃႇ။ ဢၼ်ၼၼ်ႉတႄႉ ႁဝ်းလႆႈႁၼ်ၸႅင်ႈလႅင်းလီၼႃႇၼေႃႈ။ တႆးႁဝ်းၶႃႈ လႆႈလူႉသုမ်းမႃးၼေႃႈ။ ဢၼ်ၼႆႉ တၢင်းၵၢၼ်သိုၵ်း ပေႃးတၢင်းၵၢၼ်သိုၵ်းၼႆႉ မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ တႆးႁဝ်းၶႃႈ မိူၼ်ၸိူင်ႉၼင်ႇ ပႃႇတီႇမႂ်ႇသုင်ၸိုင်ႈတႆး ငဝ်ႈငုၼ်းမၼ်း ယူႇဝႆႉတီႈၼႂ်း ၸႄႈဝဵင်းၵေးသီး ယူႇဝႆႉတီႈဝၢၼ်ႈႁႆးၼႃႇ။ ဝၢၼ်ႈႁႆးၼႆႉၵေႃႈ ပဵၼ်ၸႄႈဝဵင်းၵေးသီးၶႃႈလူးၼႃႇ။ ၼႂ်းၵေးသီး ၼႂ်းၼႃႈတီႈၵေးသီးၼႆႉၵေႃႈ ၸွမ်းသၢႆၶႅပ်ႇဝဵင်း ၼႂ်းၵေႃႉ ၼႂ်းဝဵင်း ၸိူဝ်းၼႆႉ တိုၵ်ႉမီးမၢၼ်ႈၵူႈတီႈတီႈ ပွင်ႇဝႃႈ ႁဝ်းဢမ်ႇလႆႈၶႃႈၼႃႇ။ မိူၼ်ၸိူင်ႉၼင်ႇ RCSS ၼႆႉၵေႃႈ မၼ်းယူႇ ငဝ်ႈငုၼ်းမၼ်း ယူႇလွႆတႆးလႅင်းၼႆႉၵေႃႈ ဢၼ်မၼ်းၵုမ်းၵမ်လႆႈလီလီၵေႃႈ မီးတီႈလွႆတႆးလႅင်းၼႆႉၶႃႈလႄႈၼႃႇ။ ဢၼ်ပဵၼ်ၼႂ်းဝဵင်းမၼ်း မိူၼ်ၸိူင်ႉၼင်ႇ ပွတ်းၸူဝ်ႈၸႃႈႁူဝ်မိူင်းၼႆႉ ပွတ်းၸူဝ်ႈၸႃႈမိူင်းပၼ်ႇၼႆႉ မွၵ်ႇမႆႇၼႆႉ လၢင်းၶိူဝ်းၼႆႉ ၸိူဝ်းၼႆႉ မၢၼ်ႈတိုၵ်ႉၵိၼ် ဢိမ်ႇၼွၼ်းဢုၼ်ႇဢႃႈ မီးသုၼ်ႇထႃႇႁၢင်ႈ လိူဝ်ၵဝ်ႇဢႃႈၼႃႇ။ ၸိူဝ်းၼႆႉ ပွင်ႇဝႃႈ တႆးႁဝ်းၶႃႈၼႆႉ ဢမ်ႇဝႃႈၼႂ်းၸႄႈတွၼ်ႈလႂ် ဢမ်ႇဝႃႈၼႂ်းၸႄႈဝဵင်းလႂ် ဢၼ်တႆးႁဝ်းၶႃႈဢုပ်ႉပိူင်ႇၼႆႉ လိူဝ်သေဝႃႈ ၵႂႃႇတႄႇတင်ႈမႂ်ႇ မိူၼ်ၸိူင်ႉၼင်ႇ ဝၢၼ်ႈႁႆးၼႆႉၵေႃႈ ၵႂႃႇတႄႇတင်ႈဢဝ်ဝၢၼ်ႈၼၼ်ႉႁဵတ်းဝဵင်း မိူၼ်ၸိူင်ႉၼင်ႇ လွႆတႆးလႅင်းၼႆႉၵေႃႈ တေႃႇထိုင်မိူဝ်ႈၼႆႉ ပႆႇပဵၼ်ဝဵင်းလႆႈ ယွၼ်ႉဝႃႈပဵၼ်မိူင်းႁူၺ်ႈမိူင်းလွႆ မိူင်း ဢၼ်တႃႇတေၽုၵ်ႇၵိၼ်ၽုၵ်ႇယမ်ႉယၢပ်ႇ ၸုၵ်းယူႇၼႂ်းၸိၵ်းႁူၺ်ႈပၢႆလွႆ မၼ်းပဵၼ်တွၼ်ႈတႃႇတီႈယူႇတပ်ႉသိုၵ်း ဢမ်ႇၸႂ်ႈတွၼ်ႈတႃႇတီႈယူႇၵူၼ်းမိူင်းၼႃႇ။ ၵူၺ်းၵႃႈ ၵူၼ်းမိူင်းၵေႃႈ မီးတၢင်းလိူၵ်ႈၵေႃႈ လႆႈပိုင်ႈဢိင်တပ်ႉသိုၵ်းၵႂႃႇယူႇၵႂႃႇၼႃႇ။ ၵၢၼ်လၢႆးႁႃႁဵတ်းမႃးႁႃၵိၼ်ၼႆႉတႄႉ ယၢပ်ႇတႄႉတႄႉၶႃႈၼေႃႈ။ ၵူၼ်းတႃႇတေမီးလၢႆးလႆႈသင်သင်ၵေႃႈယၢပ်ႇ။ တွင်းဝႃႈ တေႃႇထိုင်ဝၼ်းမိူဝ်ႈၼႆႉၼႆႉ တႆးႁဝ်းၶႃႈ ႁႂ်ႈပေႃးလႆႈၵဵၵ်ႉလႆႈလၢၼ်ႇၼႆ ၵဵပ်းၶွၼ်ႇလႆႈလီလီ လိူဝ်သေဝႃႈ ၵႂႃႇတင်ႈတပ်ႉသိုၵ်းဢွၼ်ႇတီႈ တီႈဝႃႈလႂ်ၵေႃႈ ပႂ်ႉလၢၼ်ႇတၢင်းၶဝ်ႈဝဵင်းဢွၵ်ႇဝဵင်း ဢိတ်းဢွတ်းၼေႃႈ။ တၢင်းၶဝ်ႈဝဵင်းဢွၵ်ႇဝဵင်း ဢမ်ႇၺႃးၵၼ်ၼေႃႈ။ ၸွမ်းသၢႆဝၢၼ်ႈၼွၵ်ႈမၼ်းၵေႃႈ ၵမ်ႈၼမ်ၶႃႈၼႃႇ။ ဢၼ်ၸိူဝ်းၼၼ်ႉၼႆႉ မၼ်းၼႄဝႃႈ သိုၵ်းတႆးႁဝ်းၶႃႈၼႆႉၼႆႉ ႁဵတ်းမႃးၼႆႉ မၼ်းမိူၼ်ၸိူင်ႉၵူၼ်းတႃဝွတ်ႇလမ်းလိမ်းပႆတၢင်းၵူၺ်း ဢမ်ႇမီးပဝ်ႉမၢႆ ဢမ်ႇမီးယိူင်းဢၢၼ်းဢၼ်တႅတ်ႈတေႃး။ တႄႇဝႃႈ ဝၼ်းမိူဝ်ႈၼႆႉ ၵၢၼ်မိူင်း ၵၢၼ်ဢွၵ်ႇၵၢၼ်သိုၵ်းႁဝ်းၶႃႈ ဢမ်ႇမီးတီႈဢၼ်ၵူၼ်းမိူင်းႁဝ်းၶႃႈ ယူႇၸမ်သိုၵ်းတႆးႁဝ်း ဢုၼ်ႇၸႂ်ဝႆႉ ယူႇၸမ်သိုၵ်းတႆးႁဝ်း ႁူမ်ႇလူမ်ႈဢဝ်ႁႄႉၼႆ ပႆႇမီးၶႃႈၼေႃႈ။ ဢၼ်ၼႆႉ ႁဝ်းတိုၵ်ႉပဵၼ်ဢၼ်ယုပ်ႈယွမ်း ႁဝ်းၶႃႈၶိုၼ်းမႃးထတ်းသၢင်တူၺ်းၶႃႈၼေႃႈ။ ပေႃးတေၵႂႃႇတၢင်းၼႃႈၼႆႉ ႁဝ်းတိုၵ်ႉသိုပ်ႇပဵၼ်ၸိူင်ႉၼႆၼႆၼႆႉ တေႁၢႆႉႁႅင်းလိူဝ်ၼႆႉ။ သိုၵ်းဢၼ်ဝႃႈၼႆႉ မၼ်းမီးၸုမ်းမၼ်းဝႃႈတေလဵၵ်ႉလူင်း လိူဝ်သေဝႃႈမၼ်းယႂ်ႇမႃးတိၵ်းတိၵ်း။ ပေႃးဝႃႈၵူၼ်းမၼ်းၼမ်မႃး ၼႃႈတီႈမၼ်းၵေႃႈတေၵႂၢင်ႈမႃး၊ ပေႃးၼႃႈတီႈမၼ်းၵႂၢင်ႈမႃး လၢႆးလႆႈမၼ်းၵေႃႈတေၼမ်မႃး၊ ပေႃးလၢႆးလႆႈမၼ်းၼမ်မႃး ၶိူင်ႈယိပ်းမၼ်းၵေႃႈၶႅမ်ႉမႃး။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႆးၼႆႉ တႃႇတေၵႂႃႇၽိုၼ်ႉၶိုၼ်းမၢၼ်ႈၼႆႉ ဢမ်ႇႁၼ်သဵၼ်ႈတၢင်းယဝ်ႉၼႃႇ။ တႃႇတေၶိုၼ်းၽိုၼ်ႉမၢၼ်ႈၼႆႉ ဢမ်ႇႁၼ်သဵၼ်ႈတၢင်းယဝ်ႉ။ ၵမ်းၼႆႉ ယႃႇဝႃႈတေၵႂႃႇၽိုၼ်ႉမၢၼ်ႈၼႃႇ၊ တႃႇတေၶိုၼ်းၽိုၼ်ႉဢဝ်တီႈယူႇၼႂ်းၸၢဝ်းၶိူဝ်းၶဝ် ယိပ်းၵမ် ၵုမ်းၵမ်ၵႂႃႇၼႆၵေႃႈ တႆးႁဝ်းၼႆႉပဵၼ်ယၢပ်ႇဢႃႈ။ ပေႃးဢမ်ႇလႆႈထွႆဢဝ်ၵေႃႈ လႆႈဝႃႈၵႄႈဢၼ်တိုၵ်ႉမီးဝႆႉၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈ။ တႃႇတေၶိုၼ်းၽိုၼ်ႉဢဝ်ၶိုၼ်းၼႆလႄႈ ႁႂ်ႈၵူႈၸၢဝ်းၶိူဝ်း ပေႃးၸၢင်ႈမႃးႁၢပ်ႇၵၢၼ်ဝၢၼ်ႈမိူင်းႁေ ႁႂ်ႈၵူႈၸၢဝ်းၶိူဝ်း ပေႃးယူႇၽၢႆႇတႂ်ႈ ပၵ်းပိူင်လၵ်းမိူင်းႁဝ်းႁႂ်ႈလီလီႁေ ႁႂ်ႈၵူႈၸၢဝ်းၶိူဝ်း ပေႃးထၢင်ႇႁႂ်ႈမႃးႁႃၵိၼ်ၼႆၼႆႉ ၶႂ်ႈပဵၼ်ယၢပ်ႇဢေႃႈၶႃႈၼေႃႈ၊ ၶႂ်ႈပဵၼ်ယၢပ်ႇဢေႃႈ ၵေႃႈတွၼ်ႈတႃႇတႆးၶႃႈ။ မိူၼ်ၸိူင်ႉၼင်ႇ ပျီႇတူႉၸိတ်ႉၶဝ်ၸဝ်ႈ ၶဝ်ၵေႃႈၵုမ်းၵမ်ဢဝ်ၼႃႈတီႈလဵၵ်ႉလဵၵ်ႉလွၵ်ႉလွၵ်ႉၶွင်ၶဝ်။ မိူဝ်ႈပိူၼ်ႈပႆႇမႃးၵေႃႈ မိူဝ်ႈပိူၼ်ႈပႆႇမႃး မိူဝ်ႈပိူၼ်ႈပႆႇမႃးၶႂ်ႈႁိမ် တိုၵ်ႉယူႇလႆႈယူႇၵူၺ်း။ ပေႃးဝႃႈဝၼ်းၼိုင်ႈ ပိူၼ်ႈဢဝ်ၵိၼ်ၸိူဝ်းၼၼ်ႉ သဵင်ႈၵႂႃႇယဝ်ႉၼႆ ၸၢဝ်းၶိူဝ်း သိုၵ်းၸၢဝ်းၶိူဝ်းၼႆႉ မၼ်းမေႃႁဵတ်းပၢႆးမၢၵ်ႈမီး မီးယူႇသၢမ်မဵဝ်းၵူၺ်းၼႃႇ။ သိုၵ်းၸၢဝ်းၶိူဝ်း မေႃႁဵတ်းပၢႆးမၢၵ်ႈမီး မီးယူႇသၢမ်မဵဝ်းၵူၺ်း။ ၶိူဝ်းလႂ်သမ်ႉဝႃႈ ၸုမ်းလႂ်သမ်ႉဝႃႈ ၼိုင်ႈၼႆႉ ဢဝ်ပႃႇမႆႉၶၢႆ ဢၼ်ၼၼ်ႉၼိုင်ႈ။ သွင်မႃးၼႆႉ ၶုတ်းၶူဝ်းၶွင်တႂ်ႈလိၼ်ၶၢႆ ၼေႃႈ ဝႃႈသႅင် ဝႃႈၶမ်း ဝႃႈငိုၼ်း ဝႃႈၸိုၼ်း ဢၼ်ၼၼ်ႉ သိုၵ်းၸၢဝ်းၶိူဝ်းမေႃႁဵတ်း။ သၢမ်မႃးၼႆႉ ၵဵပ်းၶွၼ်ႇ မီးသၢမ်မဵဝ်းၼႆႉ ၵႃႈသိုၵ်းၸၢဝ်းၶိူဝ်း တီႈၶဝ်မေႃႁဵတ်း ၵူႈၶိူဝ်းၶိူဝ်း ၵူႈၸုမ်းၸုမ်းၶႃႈ။ ဝႃႈဢၼ်ထႅမ်မၼ်းၼႆႉၵေႃႈ တင်းသီႇမၼ်းၼႆႉ ယႃႈ ၼေႃႈ ပၢင်တေႃႇပၢင်လွင်း ၸိူင်ႉၼၼ်ၼႆႉ မၼ်းဢမ်ႇၸႂ်ႈပဵၼ်ၽွၼ်းလီတႃႇမိူင်း တႃႇဝၢၼ်ႈမိူင်းသေဢၼ် ဢမ်ႇၸႂ်ႈၽွၼ်းလီတႃႇၵူၼ်းမိူင်းသေဢၼ်ၶႃႈ။ ဢၼ်ပဵၼ်ယူႇၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈၼႃႇ ယဝ်ႉၵေႃႈ ဢၼ်ပဵၼ်တီႈပူၼ်ႉမႃး ယွၼ်ႉပိူဝ်ႈၸိူင်ႉၼၼ်ၼႆ တႄႉဝႃႈ ပေႃးၶႃႈၶိုၼ်းမႃးတူၺ်းတီႈၼႆႈၼႆႉ တႆးႁဝ်းၶႃႈ တေႁဵတ်းၵႄႈလႃႇ ပၼ်ႁႃၼႆႉၼႆႉ လိူဝ်သေဝႃႈ ၶိုၼ်းဢိုၼ်ဢူမ်ၼိူဝ်ႉလိူတ်ႈၸဝ်ႈၵဝ်ႇ ႁႂ်ႈၶိုၼ်းႁွတ်ႈၼိူဝ်ႉႁွတ်ႈသႆႈၵူၼ်းၶိူဝ်းတူဝ်ၵဝ်ႇၼၼ်ႉ သိုၵ်းတႆးတေၽိုၼ်ႉတၢင်းလႂ် ဝၢႆႇတၢင်းလႂ်။ ၵမ်းၼႆႉ သဵၼ်ႈတၢင်းတႃႇတေႁူမ်ႈမိုဝ်းၵၼ်ၼႆႉၵေႃႈ ပဵၼ်ဢဵၼ်ႁႅင်းၽိုတ်ႉဢဝ်တီႈယူႇႁဝ်းၶိုၼ်းၼႆၵေႃႈ ပႆႇႁၼ်သဵၼ်ႈတၢင်းၶႃႈၼႃႇ။ မိူဝ်ႈလဵဝ်ၼႆႉၵေႃႈ တိုၵ်ႉၵႅတ်ႇၶႄၵၢၼ်ႉၵၢၵ်ႈၵၼ်မႃး ၵေႃႈတိုၵ်ႉၵႅတ်ႇၶႄၵၢၼ်ႉၵၢၵ်ႈမႃး တိုၵ်ႉမိူၼ်ၸၢဝ်းဝၢၼ်ႈ ၸၢဝ်းသူၼ် ႁိမ်ၵၢၼ်ႉၵၢၵ်ႈႁႆႈၼႃးၵၼ် မွၵ်ႈၵႃႈၼၼ်ႉၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ လၢႆးလုၵ်ႉၽိုၼ်ႉတႆးဢမ်ႇဢွင်ႇ လၢႆးလုၵ်ႉၽိုၼ်ႉတႆးႁဝ်းၶႃႈ ၵႃႈပူၼ်ႉမႃး 78 ပီၼႆႉ လႆႈဝႃႈ တႆးၵႂႃႇႁဵတ်းသိုၵ်းၼႆႉ ဢမ်ႇဢေႇၶႃႈၼႃႇ။ ၵူၼ်းၶိူဝ်းတႆးၵႂႃႇႁၢပ်ႇၵၢၼ်သိုၵ်းၼႆႉ ဢမ်ႇဢေႇ ၵူၺ်းၵႃႈဝႃႈ မၼ်းၵႂႃႇတၢင်းဢိတ်းတၢင်းဢွတ်းၼႃႇ ၵႂႃႇတၢင်းဢိတ်းတၢင်းဢွတ်း။ ၵမ်းၼႆႉ မိူဝ်ႈၵႂႃႇၵႂႃႇၼႆႉ မၢင်ၵေႃႉၵေႃႈ မၢင်ၸုမ်းၵေႃႈ ၵူၼ်းပၢၵ်ႇသွင်ပၢၵ်ႇၵေႃႈ ၶႅပ်ႉပၼ်မႃးၼႆႉ မၢင်ၵုမ်းၵေႃႈ မၢင်ၸုမ်းၵေႃႈ ၵူၼ်းသွင်သၢမ်ပၢၵ်ႇၵေႃႈ ၶႅပ်ႉပၼ်ဝႃႈႁေၼႆႉ ပိူၼ်ႈလႆႈ ပိူၼ်ႈႁႅင်းယႂ်ႇမႃးလႄႈၼႃႇ မိူၼ်ၸိူင်ႉယူႇလႄႈ ၶဝ်ၸင်ႇလႆႈႁႅင်းယႂ်ႇမႃးလႄႈ တိုဝ်းလိူဝ်မႃးလႄႈ ႁႅင်းၶဝ်ၵုမ်းၵမ်လႆႈမၼ်းမႃးလႄႈ မိူဝ်ႈလဵဝ်ၼႆႉ ၶဝ်လၢတ်ႈလႆႈတဵမ်ႁူဝ်ပၢၵ်ႇၵေႃႈ ဝႃႈဝဵင်းတၢင်ႉယၢၼ်းၼႆႉ ပဵၼ်မိူင်းဝႃႉၼႆ ၶဝ်ဝႃႈၸိူင်ႉၼၼ်ဝႆႉၶႃႈ မိူဝ်ႈလဵဝ်ၼႃႇ။ ဢၼ်ၼၼ်ႉလႄႈ မၼ်းယူႇတီႈၼမ်ႉၵတ်ႉၶဝ်ၼၼ်ႉၼႃႇၼေႃႈ ယူႇတီႈၼမ်ႉၵတ်ႉၶဝ်ၵေႃႈ ၶဝ်မီးပဝ်ႉမၢႆ ၶဝ်မီးယိူင်းဢၢၼ်း ၶဝ်ႁဵတ်းတႄႉ ဢၼ်ၼၼ်ႉလႄႈ ႁဝ်းဢမ်ႇၸၢင်ႈဝႃႈတင်းၶဝ် ၵူၺ်းၵႃႈ တႆးႁဝ်းလူး လုၵ်ႈလၢၼ်တႆးဝၼ်းမိူဝ်းၼႃႈၼႆႉ တေႁွင်ႉၸိုဝ်ႈဝၢၼ်ႈၸိုဝ်ႈဝဵင်းတႆးၼႆႉ ယင်းတေၶႂ်ႈလီဢၢႆၶိုၼ်းၼႃႇ ၼႃႇ။ မိူၼ်ၸိူင်ႉၼင်ႇတႆးၵေႃႈ ယူႇၸူးၸႃႇပၢင်သၢင်းၼႆႉ ဢမ်ႇႁတ်းဝႃႈမိူင်းတႆးၼႆ ဝႃႈမိူင်းတႆးၼႆႉ ဢမ်ႇလႆႈဢမ်ႇလဵဝ် ၼႃႇ။ မၼ်းယူႇၼႂ်းၼႃႈတီႈ တီႈၼႃႈၶဝ်ၵုမ်းၵမ်ၵေႃႈ ပေႃးဝႃႈမိူင်းတႆးၼႆ ၶဝ်ငိၼ်းၵေႃႈ ဢမ်ႇမႅၼ်ႈၶဝ်ဢိတ်းဢႃႉ ၼႃႇ။ ဢၼ်ယူႇၼႂ်းၼႃႈတီႈၵူဝ်းၵၢင်ႉၵေႃႈ ပေႃးၵႂႃႇဝႃႈမိူင်းတႆးၼႆ ၵူဝ်းၵၢင်ႉၵေႃႈ ဢမ်ႇမႅၼ်ႈလူမ်းမၼ်းသေဢိတ်းဢႃႉ ၼႃႇ။ သူယူႇၼႂ်းပိုၼ်ႉတီႈႁဝ်း ႁဝ်းၵုမ်းၵမ် ႁဝ်းဢုပ်ႉပိူင်ႇ သူတေလႆႈဝႃႈမိူင်းၵူဝ်းၵၢင်ႉ ၼႃႇ။ ၵမ်းၼႆႉ ပိူဝ်ႈၸိူင်ႉၼၼ်ၼႆႉ ၶဝ်ဢဝ်ပႃးၽႅၼ်ႇလိၼ်ႁဝ်း ဢဝ်ပႃးၸိူဝ်ႉၶိူဝ်းႁဝ်း ဢဝ်ပႃးၵူၼ်းႁဝ်း ဢဝ်ပႃးၼမ်ႉလိၼ်ႁိၼ်ၽႃႁဝ်း ဢဝ်ပႃးၶွၼ်ႇၵူၼ်းမိူင်းႁဝ်း ဢဝ်ၵူႈၸိူဝ်ႉၵူႈလွင်ႈၶႃႈ။ ၵမ်းၼႆႉ တႆးၼႆႉ လႆႈၶိုၼ်းႁိမ်ၵၼ်ၶိုၼ်းတီႈလဵဝ်ၼႃႇ။ မိူဝ်ႈၵူႈပွၵ်ႈတႄႉ တႆးႁဝ်းၼႆႉ တေႃႇသူႈတင်းၶႄႇၼေႃႈ ဢမ်ႇပေႉၶႄႇ ပႃးတင်းထႆးၼေႃႈ ထႆးၵေႃႈဢမ်ႇပေႉၶႄႇ ပၢႆႈ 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 ထႆးၶဝ်လႆႈၶဝ်ႈမႃးတင်ႈဝၢၼ်ႈတင်ႈမိူင်း တႆးၶဝ်ၵေႃႈမႃးတင်ႈဝၢၼ်ႈတင်ႈမိူင်း ၵေႃႈမႃးတင်ႈၵေႃႈ ဢမ်ႇၵႅၼ်ႇၶႅင် ႁင်းတင်ႈႁင်းၵဝ် ႁင်းမႂ်း ၸုမ်းၵဝ်ၸုမ်းမႂ်း ၸဝ်ႈၾႃႉၵဝ်ၸဝ်ႈၾႃႉမႂ်း တႆးၵေႃႈဢမ်ႇၵႅၼ်ႇၶႅင်မႃးၵၼ်ၼေႃႈ ၵေႃႈထႆးၶဝ်လႆႈၶဝ်ႈမႃးလႆႈၵႅၼ်ႇၶႅင် ၶဝ်လႆႈလွတ်ႈၵႂႃႇ တႆးၶဝ်လႆႈပႆႇလွတ်ႈလႆႈ ယဝ်ႉႁဵတ်းၼၼ်ၼႆ ၵမ်းၼႆႉႁမ်ႉ ၶႄႇၵေႃႈမႃးထႅင်ႈတၢင်းၼိုင်ႈ တၢင်ႇၸၢဝ်းၶိူဝ်းဢၼ်ဢမ်ႇၸႂ်ႈၼႂ်းမိူင်းတႆးၵေႃႈ တိူဝ်းမႃးထႅင်ႈ။ ၵမ်းၼႆႉ ၸၢဝ်းၶိူဝ်းဢၼ်တိုၼ်းယူႇဝႆႉၼႂ်းၵိုၵ်းတႆးမႃးၼၼ်ႉၵေႃႈ ၶိုၼ်းမီးဢဵၼ်ႁႅင်းမႃးထႅင်ႈ။ ၵမ်းၼႆႉ တႆးႁမ်ႉ ထၢမ်ဝႃႈ ဝၼ်းမိူဝ်ႈၼႆႉ တႆးမီးဢဵၼ်ႁႅင်းဢႃႈၼႆ ပေႃးဝႃႈၵူၼ်းမိူင်းမီးဢဵၼ်ႁႅင်း ၵူၼ်းသိုၵ်းသမ်ႉမီးဢဵၼ်ႁႅင်း။ ပေႃးၵူၼ်းသိုၵ်းမီးဢဵၼ်ႁႅင်း ၵူၼ်းမိူင်းသမ်ႉဢမ်ႇမီးဢဵၼ်ႁႅင်းဢႃႈ ယွၼ်ႉပိူဝ်ႈ ပေႃးဢဝ်ၵႂႃႇယူႇၼႂ်းသိုၵ်းၼမ်ၼမ် ၵူၼ်းမိူင်းၵေႃႈၵိုတ်းဢေႇ။ ၵမ်းၼႆႉ ပေႃးႁႂ်ႈၵူၼ်းမိူင်းလၢႆလၢႆ ဢမ်ႇမီးၵူၼ်းသိုၵ်း ၵူၼ်းမိူင်းၵေႃႈသမ်ႉဢမ်ႇယူႇလႆႈ။ ယႃႇ တႄႉဝႃႈ ဢမ်ႇၸၢင်ႈပိုင်ႈၵၼ်ၼႃႇ ၵမ်းၼႆႉၼႃႇ။ ၵူၼ်းမိူင်းၵေႃႈ တေပိုင်ႈၵူၼ်းသိုၵ်းတႄႉတႄႉဢမ်ႇလႆႈ၊ ၵူၼ်းသိုၵ်းတေမႃးပိုင်ႈၵူၼ်းမိူင်းတႄႉတႄႉဢမ်ႇလႆႈ။ ၵမ်းလိုၼ်းသုတ်းမႃးၼႆႉ ၵႃႈလႆႈၵႂႃႇလၢႆးသိူဝ်ထႅၼ်ႈ ပေႃးပေႃးသုတ်းသုတ်း။ ပေႃးၶႅၼ်ႇလႆႈၵေႃႈၶႅၼ်ႇ ဢမ်ႇၶႅၼ်ႇလႆႈၵေႃႈပၢႆႈ မီးသွင်မဵဝ်းၼႃႇ။ တႃႇတေၶိုၼ်းတိုၵ်း ၶိုၼ်းပေႉဢဝ် သိမ်းဢဝ်ၶိုၼ်းၼႆႉ တႆးႁဝ်းၶႃႈ ၶၢၼ်ၸႂ်ဢႃႈၼႃႇ လုၵ်ႉယၢပ်ႇဢႃႈၼႃႇ။ ယွၼ်ႉပိူဝ်ႈ ႁဝ်းပႆၽိတ်းသဵၼ်ႈတၢင်းမၼ်းၶႃႈၼႃႇ။ တႆးႁဝ်းၶႃႈ ၵူၼ်းႁဵတ်းၵၢၼ်သိုၵ်းႁဝ်းၼႆႉ ပႆၽိတ်းသဵၼ်ႈတၢင်းမႃး။ ၵမ်းၼႆႉ ပေႃးႁဝ်းသုမ်းၵၢၼ်သိုၵ်းမႃး မိူဝ်ႈလဵဝ်ၼႆႉ ႁဝ်းသုမ်းၵၢၼ်သိုၵ်းၼေႃႈ၊ ႁဝ်းသုမ်းၵၢၼ်သိုၵ်း။ ၵမ်းၼႆႉ ႁဝ်းသုမ်းၵၢၼ်သိုၵ်းယဝ်ႉၼႆ သိုပ်ႇၵႂႃႇတၢင်းၼႃႈၼႆႉ ႁဝ်းသုမ်းၵၢၼ်မိူင်းၼႃႇ။ မိူဝ်ႈလဵဝ်ၼႆႉ ၵၢၼ်မိူင်းၼႆႉ ႁဝ်းၶႃႈမႃးတူၺ်းတူဝ်တႅၵ်ႈမၼ်း။ ဢၼ်လိူၵ်ႈတင်ႈၼႆႉ မိူဝ်ႈလဵဝ်ၼႆႉ တႆးၼႆႉ လႆႈသွင်သၢမ်ၸႄႈဝဵင်းၼႆၶႃႈၼႃႇ။ ၵူႈတီႈတီႈၼႆႉ တႆးၼမ်ဢႃႈၼႃႇ၊ ဢမ်ႇဝႃႈသီႇပေႃႉ ဢမ်ႇဝႃႈၵျွၵ်ႉမႄး ဢမ်ႇဝႃႈမိူင်းယႆ ဢမ်ႇဝႃႈမိူင်းလႂ်ၵေႃႈယဝ်ႉ တႆးၼမ်ဢႃႈ။ ၵူၺ်းၵႃႈ လိူၵ်ႈတင်ႈမႃးၼႆႉ တႆးဢမ်ႇပေႉၼႃႇ။ လိူၵ်ႈတင်ႈမႃးၼႆႉ တႆးၼႆႉ မိူဝ်ႈလဵဝ်ၼႆႉ လႆႈသၢမ်တီႈၵူၺ်း၊ တီႈလႆႈသၢမ်တီႈ ပေႃးၶႃႈတွင်းၽိတ်းၶႃႈၼေႃႈ။ ဢၼ်တႆးၶႃႈ လိူၵ်ႈတင်ႈပေႉမႃးၼႆႉ မီးဢေႇတႄႉတႄႉၶႃႈ။ ၵမ်းၼႆႉ ပေႃးဝႃႈတႅၼ်းၽွင်းပိူၼ်ႈမီးမႃးၼႆႉ တႅၼ်းၽွင်းဝႃႈၼႆႉ မၼ်းၵဵဝ်ႇၶွင်ႈၵၢၼ်မိူင်းၵမ်းသိုဝ်ႈၼေႃႈ။ မၼ်းၵဵဝ်ႇၶွင်ႈၵၢၼ်မိူင်းၵမ်းသိုဝ်ႈ။ ၵမ်းၼႆႉ ပိူၼ်ႈၵေႃႈယွၼ်းသင်ယွၼ်းသင် ၼႂ်းလုတ်ႉတေႃႇ ၼႂ်းသၽႃး တႃႇတေၵႂႃႇတၢင်ႇလၢတ်ႈသင်သင်ၸိူဝ်းၼႆႉၼႆႉ ပေႃးလႆႈမႃး ၶဝ်ၵေႃႈတေမႃးပူၵ်းပွင်ၵူၼ်းၶွင်ၶဝ် တေမႃးပူၵ်းပွင်ၼႃႈတီႈၶွင်ၶဝ်။ ၶဝ်တေတိူဝ်းလိူဝ်မႃးထႅင်ႈ တႆးတႄႉ ဢမ်ႇမီးတႅၼ်းၽွင်း။ လၢတ်ႈမႃးၵေႃႈ ၵႂႃႇလၢတ်ႈၵေႃႈ ဢမ်ႇပေႉပိူၼ်ႈ ယွၼ်ႉဝႃႈသဵင်မၼ်းမီးဢေႇ။ ဢၼ်ၼႆႉၵေႃႈ တႆးႁဝ်းၶႃႈသုမ်းၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼႆလႄႈ ဝႃႈ တႆးႁဝ်းၼႆႉ ထိုင်ၵႃႈပၢၼ်ၼႆႉယဝ်ႉ ပႆႇပွင်ႇၸႂ်ထႅင်ႈၼေႃႈ။ တိုၵ်ႉမေႃၽိတ်းၵၼ် တိုၵ်ႉမေႃႁိမ်ၵၼ် တိုၵ်ႉမေႃၶႅၼ်ႇၵၼ်။ ပေႃးပဵၼ်ပိူၼ်ႈ ႁဝ်းသမ်ႉဢဝ်ပၼ်၊ ပေႃးပဵၼ်ႁဝ်းၼင်ႇၵၼ် ၶႅၼ်ႇၸွမ်းဢဝ်ၵၼ်တၢႆ။ ဢၼ်ၼႆႉပဵၼ်ဢၵျၢင်ႉတၢင်းယၢမ်ႈ တႆးႁဝ်းၶႃႈ ပၢၼ်သိုပ်ႇပၢၼ်ၶႃႈ။ မိူၼ်ၼင်ႇႁဝ်းယူႇတႄႉဝႃႈ တႆးၼႆႉ မၼ်းၽိတ်းပိူင်ႈမႃး ၸဵမ်မိူဝ်ႈပၢၼ်ၸဝ်ႈသိူဝ်ၶၢၼ်ႇၾႃႉၶဝ် ပီႈၼွင်ႉၼႃႇ။ ၸဝ်ႈသိူဝ်ၶၢၼ်ႇၾႃႉၼႆႉ မိူဝ်ႈၸဝ်ႉမၼ်းယွမ်းတူဝ်မၼ်းၸဝ်ႈၵႅၼ်ႇၶႅင်ၼႆႉ ႁုပ်ႈလႆႈၵူၼ်းလၢႆမူႇလၢႆၸုမ်းလၢႆၶိူဝ်း ယူႇၽၢႆႇတႂ်ႈၵဝ်ႈမိုဝ်းမၼ်းၸဝ်ႈ ဢႃႇၼႃႇ ၶႂၢၵ်ႈဢႃႇၼႃႇမၼ်းၸဝ်ႈ။ ၵမ်းၼႆႉ ၼွင်ႉၸၢႆးမၼ်းသမ်ႉဢမ်ႇပေႃးၸႂ်ၼႃႇ၊ ၼွင်ႉၸၢႆးမၼ်း လွင်ႈသိူဝ်ၽိူၵ်ႇၶဝ်ဢမ်ႇပေႃးၸႂ်။ ၵမ်းၼႆႉ ၼွင်ႉၸၢႆးၸဝ်ႈသိူဝ်ၶၢၼ်ႇၾႃႉၼႆႉ ၵႂႃႇလၢတ်ႈၼႄမေးၶဝ်ၼေႃႈ၊ မေးၶဝ်သမ်ႉဝႃႈ သိူဝ်ၶၢၼ်ႇၾႃႉၼႆႉ ဢၢၼ်းတေၶႃႈႁႅမ်ၼွင်ႉမၼ်းလူင်။ မေးၶဝ်သမ်ႉဝႃႈ ၵူဝ်ပီႈမၼ်း ဢဝ်ၼွင်ႉမၼ်းတၢႆ ၵႂႃႇလၵ်ႉဢွႆႇယႃႈဝိူဝ်ႇၸဝ်ႈသိူဝ်ၶၢၼ်ႇၾႃႉ။ ဢၼ်ၼၼ်ႉၵေႃႈ ၵမ်းလိုၼ်းမႃးၼႆႉ ၵူၼ်းၼႂ်းႁိူၼ်းလဵဝ်ၵူၺ်းၶႃႈၼႃႇ ၼႃႇ ၶႃႈၵၼ်တၢႆ ပဵၼ်မေးမၼ်းထႅင်ႈၵူၺ်းၵွၼ်ႇ။ ယွၼ်ႉပိူဝ်ႈၸိူင်ႉၼႆ တႄႉဝႃႈ တႆးၼႆႉ မၼ်းၵွႆမႃး တင်ႈတႄႇမိူဝ်ႈၼၼ်ႉၼေႃႈ၊ တင်ႈတႄႇဝႃႈ သိူဝ်ၸဝ်ႈၶၢၼ်ႇၾႃႉ လူႉၶႂၢႆႈလပ်းတႃလိုမ်းမိူင်းၵႂႃႇယဝ်ႉၼႆ ၶိူဝ်းတႆးႁဝ်းၶႃႈၵေႃႈ ၵႂႃႇယူႇၵႃႈႁႅင်ႈႁဵဝ်ႇၵႂႃႇ ဢူၼ်ႈဢွၼ်ႇၵႂႃႇ။ ၸိူင်ႉၼႆ မိူၼ်ၸိူင်ႉႁဝ်းၶႃႈမႃးတူၺ်း ယုၵ်ႉတူဝ်တႅၼ်းၵႂႃႇ ပီႈၼွင်ႉပဢူဝ်းၶဝ်ႁဝ်းၼႆႉၵွၼ်ႇၼႃႇ။ ပီႈၼွင်ႉပဢူဝ်းၶဝ်ၼႆႉ မိူဝ်ႈၸဝ်ႉမၼ်း ၸဝ်ႉမၼ်းၼႆႉ ၶဝ်ၼင်ႇၵၼ်ၽိတ်းၵၼ်ၼႃႇ ၶဝ်ၼင်ႇၵၼ်ၽိတ်းၵၼ်ႁႅမ်ၵၼ်။ မၼ်းတေမီးပဢူဝ်းသွင်ၽၢႆႇၶႃႈၼေႃႈ၊ ပဢူဝ်းၶၢဝ် ပဢူဝ်းလမ်ၼႆႉၼႃႇ၊ ပဢူဝ်းလမ် ပဢူဝ်းလႅင်ၼႆႉၼေႃႈ။ ၶဝ်ၽိတ်းၵၼ် ၶဝ်မုၼ်တၢင်းၼႆႉ ၶဝ်ယူႇတၢင်းတထူင်ႇ တၢင်းမိူင်းမွၼ်းၼႃႇ၊ ၶဝ်ၽိတ်းၵၼ်တင်းမွၼ်းၶဝ်ၼၼ်ႉၶႃႈၼႃႇ။ ၵမ်းၼႆႉ ၶဝ်ပဢူဝ်းၼႆႉ ပဵၼ်ၽၢႆႇသုမ်းၼႆႉၵေႃႈ ပၢႆႈမႃး ပၢႆႈၶိုၼ်ႈမႃးၸူးမိူင်းတႆးၼေႃႈ။ ပေႃးပၢႆႈမႃးၸူးမိူင်းတႆးၼႆ မိူင်းတႆးၵေႃႈ ၼင်ႇႁိုဝ်ၵူၼ်းမိူင်းႁဝ်းတေၼမ်ၼႃႇ ၸဝ်ႈၾႃႉႁဝ်းၶႃႈၵေႃႈ ႁပ်ႉဝႆႉၼေႃႈ။ ပေႃးႁပ်ႉဝႆႉၵေႃႈ ၵမ်းၼႆႉ မၼ်းလိုၼ်းမႃးၼႆႉ ၶဝ်ၶိုၼ်းႁိမ်ဢဝ်တီႈယူႇၸဝ်ႈၾႃႉၶိုၼ်းၶႃႈၼႃႇ။ ပေႃးၶဝ်ၶိုၼ်းႁိမ်ဢဝ်တီႈယူႇၸဝ်ႈၾႃႉ ၸဝ်ႈၾႃႉဢမ်ႇပေႃးၸႂ် ၸဝ်ႈၾႃႉၶိုၼ်းလုၵ်ႉၽဵဝ်ႈၶဝ်။ ပေႃးၸဝ်ႈၾႃႉလုၵ်ႉၽဵဝ်ႈၶဝ် ၶဝ်ၵေႃႈၵႂႃႇဢိင်မၢၼ်ႈၼႂ်းမိူင်းတႆးၵမ်းၼၼ်ႉၼႃႇ။ တေႃႇထိုင်ဝၼ်းမိူဝ်ႈၼႆႉ ၶဝ်ၵေႃႈဢိင်မၢၼ်ႈၼႂ်းမိူင်းတႆးမႃး။ ပေႃးတႆးမီးသင် ၶဝ်ၵေႃႈယူႇၵႂႃႇ၊ ပေႃးတႆးသင် ၶဝ်လႆႈဢမ်ႇလႆႈဢိတ်းဢဝ်မိူဝ်ႈလဵဝ်ၼႃႇ။ ၶဝ်လႆႈၼႃႈတီႈ ၶဝ်လႆႈၵႂၢင်ႈမႃးတႄႉတႄႉမိူဝ်ႈလဵဝ်ၼႆႉၼႃႇ၊ ၶိူဝ်းၵေႃႈၼမ်မႃးတႄႉတႄႉ။ ၵမ်းၼႆႉ ဢၼ်ၼႆႉၵေႃႈ ဢဝ်လွၵ်းလၢႆးၵူၼ်းဢိုၼ်ၵူၼ်းၼႆႉၵေႃႈ တေႃႇသူႈမႃး မီးမႃးထႅင်ႈတၢင်းၼိုင်ႈၶႃႈၼေႃႈ။ တႄႇဝႃႈ တႆးၼႆႉ မိူဝ်ႈလဵဝ်ၼႆႉ သင်ပဵၼ်သိူဝ်ၵေႃႈ မၼ်းၺႃးမႃၼႆးဝႃႈၼေႃႈ၊ မႃၼႆးၼႆႉ မၼ်းသမ်ႉၽွမ်ႉၵၼ်ၼေႃႈ၊ သိူဝ်ၼႆႉသမ်ႉၽွမ်ႉၵၼ်၊ တူဝ်မၼ်းယႂ်ႇလၢႆလၢႆၵူၺ်း။ ၵူၺ်းၵႃႈ သိူဝ်ၼႆႉ ပေႃးၵိၼ်ၼႆႉ မေႃမႅင်ႇၵၼ်၊ ၵူၺ်းၵႃႈ မေႃႁိမ်ၵၼ်၊ ပေႃးႁိမ်ၵၼ်လႄႈ ၶႃႈၵၼ်တၢႆၵေႃႈလႆႈ၊ ၶိုၼ်းၵိၼ်လုၵ်ႈမၼ်းၶိုၼ်းၵေႃႈ ႁဵတ်းၼႃႇ သိူဝ်ၼႆႉၼႃႇ။ မိူဝ်ႈလဵဝ် မႃႁူဝ်မႃၼႆးၼႆႉ မိူဝ်ႈၶဝ်လိုပ်ႈတူဝ်ယိူဝ်ႇၼၼ်ႉ ၶဝ်လႆႈၽွမ်ႉၵၼ် လိုပ်ႈမူတ်းဢႃႈ။ ၵေႃႈလႆႈ ပေႃးၶဝ်လႆႈမႃးတူဝ်ယိူဝ်ႇၼႆ ၶဝ်လႆႈမႅင်ႇၵၼ်ၵိၼ်ဢႃႈၼႃႇ၊ တၢင်းတူဝ်ၼိုင်ႈ ၸၢၵ်ႈတၢင်းၼိုင်ႈ၊ တူဝ်ၼိုင်ႈ ၸၢၵ်ႈတၢင်းၼိုင်ႈ ၵိၼ်ပႆၵိၼ်မႃးၼေႃႈ။ ၵူၺ်းၵႃႈ ပေႃးလူဝ်ႇလႆႈၼႆ ၶဝ်လႆႈၶူဝ်းမၼ်းလိုပ်ႈမူတ်းဢႃႈၼႃႇ။ ႁဝ်းၶႃႈမႃးတူၺ်းတူဝ် မႃႁွၼ်မႃၼႆး မႃထိူၼ်ႇမႃပႃႇၶဝ်ၼႆႉ ၶဝ်လႆႈၸႂ်ႉလွၵ်းလၢႆး ၽွမ်ႉႁူမ်ႈၵၼ် တႃႇတေလႆႈတီႈယူႇၶဝ်ၼေႃႈ။ သင်သီႇမႃးၵေႃႈ ပေႃးၶဝ်မႃးတူဝ်လဵဝ်ၼႆ ဢမ်ႇလွတ်ႈၶႃႈၼႃႇ။ သိူဝ်မႃးၵေႃႈ ပေႃးၶဝ်မႃးတူဝ်လဵဝ်ၼႆ ဢမ်ႇလွတ်ႈၼႃႇ။ မႃႁွၼ်မႃၼႆးၶဝ်ၼႆႉ ၶဝ်ၽွမ်ႉၵၼ်ၼႃႇ။ ၵမ်းၼႆႉ ပေႃးၶဝ်လႆႈၵႂႃႇယူႇပိုၼ်ႉတီႈၼၼ်ႉၼႆ မႃႁွၼ်မႃၼႆး မိူၼ်ၸိူင်ႉၼင်ႇသိူဝ်ဝႃႈ သင်သီႇၼႆႉ ဢမ်ႇၽွမ်ႉၵၼ်လႆႈ၊ ပေႃးသိူဝ်လႆႈ သင်သီႇဢမ်ႇၽွမ်ႉၵၼ်လႆႈၼႆ ပေႃးၵႂႃႇတူဝ်လဵဝ် ၺႃးမႃႁွၼ်မႃၼႆး ဝႅတ်ႉၵိၼ်ဝႅတ်ႉၵမ်းတူဝ် ၵမ်းတူဝ်ႁႂ်ႈၼႆ သင်သီႇၵေႃႈလႆႈပၢႆႈ သိူဝ်ၵေႃႈလႆႈပၢႆႈ။ ၵမ်းလိုၼ်း မႃႁွၼ်မႃၼႆးၸိူဝ်းၼႆႉ ၶဝ်လႆႈတီႈယူႇၽႂ်မၼ်းၼႃႇၼႃႇ၊ ယွၼ်ႉပိူဝ်ႈၶဝ်ယူႇၵၼ်ပဵၼ်ၸုမ်း ယူႇၵၼ်ပဵၼ်မူႇၼေႃႈ။ ပေႃးၵႂႃႇၼႆၵေႃႈ ၵႂႃႇၵမ်းၵဝ်ႈတူဝ် 10 တူဝ် ပေႃးၺႃးမႃးၼႆ တူဝ်သတ်းဢၼ်လႂ်ၵေႃႈ ဢမ်ႇသူႈလွတ်ႈၶဝ်ဢႃႈၼႃႇ။ တူဝ်သတ်းဢၼ်လႂ်ၵေႃႈ ပေႃးၶဝ်ၼႂ်းၵႄႈၵၢင်ၶဝ်ၼႃႇ ဢၼ်ၼၼ်ႉ ၶဝ်ယူႇၼႂ်းတႅၵ်ႈမၼ်း။ ၸင်ႇဝႃႈ မိူဝ်ႈလဵဝ်ၼႆႉၼႆ မိူင်းတႆးၼႆႉ မိူဝ်ႈလဵဝ်ၼႆႉ မိူင်းတႆးၵေႃႈ ထုၵ်ႇၸႅၵ်ႇပဵၼ်ပွတ်းပဵၼ်တွၼ်ႈၼေႃႈ။ ၵမ်းၼႆႉ ၶိူဝ်းတႆးၵေႃႈ ထုၵ်ႇ ဢၼ်ၼႆႉ တႆးမိူင်းပလွင်၊ ဢၼ်ၼႆႉ တႆးမိူင်းဝႃႉ၊ ဢၼ်ၼႆႉ တႆးမိူင်းၵူဝ်းၵၢင်ႉ၊ ထႅင်ႈပွတ်းၵေႃႈ တႆးမိူင်းပဢူဝ်း၊ ထႅင်ႈတၢင်းၵေႃႈ တႆးမိူင်းထၼု၊ ႁဵတ်းၼႆလႄႈ ၸႅၵ်ႇၵႂႃႇၼႃႇ။ ၵမ်းၼႆႉ တႆးဢမ်ႇတေၶိုၼ်းယူႇလွတ်ႈၼႆ တေႁဵတ်းၸိူင်ႉၶိုၼ်းလႃႇၼႆ